ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းငိူဝ်ႈယွၼ်း ၵူၼ်းလႅတ်းႁဵတ်းဢဝ် ႁေႃးဝႆႉမိူဝ်ႈဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃတႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတတ်း ၵေႃႈယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈၵူၼ်းလီၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးသတိႁဝ်းႁႅင်း မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ။ ပေႃးယွၼ်ႇယၢၼ်းၵူၼ်းလီၼႃႇၼႆ ပေႃးယွၼ်ႇယၢၼ်းၼႆ ပွင်ႇဝႃႈ သမႃႇထိႁဝ်းႁႅင်း မၼ်းတေႁဵတ်းႁႂ်ႈႁဝ်းလပ်းငဝ်ႈႁဝ်းၼွၼ်း။ ပွင်ႇဝႃႈ မၸ်ႉၸျိမပတိပတႃႇၼၼ်ႉ သဵၼ်ႈတၢင်းသၢႆၵၢင်၊ သဵၼ်ႈတၢင်းသၢႆၵၢင်ၼၼ်ႉ ဢမ်ႇၶဵင်ႈၵူၼ်း ဢမ်ႇယွၼ်ႇယၢၼ်းၵူၼ်း။ သဵၼ်ႈတၢင်းသၢႆၵၢင်ၼႆႉ ႁွင်ႉဝႃႈပဵၼ်ပိင်ႇၺႃႇ။ ၼႆႉပဵၼ်ႁဝ်းယၢမ်ႈၽိုၵ်းသတိမႃးၼႆႉ ႁဝ်းၵေႃႈမႃးမၢႆၸွမ်းမၼ်းၼႆႉ ႁွင်ႉဝႃႈပဵၼ်သတိမၼ်းႁႅင်း။ ပေႃးဢမ်ႇၸႂ်ႈဝႃႈ ယူႇတႄႉတႄႉယဵၼ်ယဵၼ်ဝႆႉၼႆႉ ဢဝ်ဢႃႇယုင်ႇၵႂႃႇဝႆႉတီႈလႂ်တီႈၼိုင်ႈၼႆႉ ႁွင်ႉသမႃႇထိ။ ဢဝ်သမႃႇထိၼမ်းၼႃႈ၊ ပေႃးၸွမ်းဢဝ်သတိၼမ်းၼႃႈ။ ပေႃးႁၼ်သၽႃႇဝပိူင်တႄႉတီႈမၼ်းပဵၼ်ယူႇ ဝူၼ်ႉတႅပ်းတတ်းတီႈမၼ်းပဵၼ်ယူႇၼၼ်ႉၼႆႉ ႁွင်ႉဝႃႈပဵၼ်ပိင်ႇၺႃႇၼမ်းၼႃႈ။ သင်ဝႃႈၵၢၼ်ႁဵတ်း ႁဝ်းႁဵတ်းၵၢၼ် ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်ပိင်ႇၺႃႇၼမ်းၼႃႈ။ ၽြႃးပဵၼ်ၸဝ်ႈဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ မၸ်ႉၸျိမပတိပတႃႇဝႃႈၼၼ်ႉ ပေႃးဢမ်ႇၸႂ်ႈ ႁဝ်းတေပွင်ႇၸႂ်ၽိတ်းဢႃႈ။ ပွင်ႇၸႂ်ၽိတ်းဝႃႈ ၽြႃးပဵၼ်ၸဝ်ႈၵေႃႈဝႃႈယူႇ ယႃႇပေၶဵင်ႈၵူၼ်း ယႃႇပေတၢင်ႇသုင်ၵူၼ်း။ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၵေႃႈ ၼိုင်လႆႈယူႇၼႆ မၼ်းၸႂ်ႈၸိူင်ႉၼၼ်ၵေႃႈ ပွင်ႇဝႃႈ ၵပ်းၵၢႆႇၵၼ် ဝႆႉဝၢင်းတူဝ်ဝၢင်းၸႂ်ႁဝ်းၼၼ်ႉ ပေႃးတူဝ်ႁဝ်းၶဵင်ႈ ၵေႃႈၸႂ်ႁဝ်းၵေႃႈၶဵင်ႈဢႃႈ၊ ပေႃးတူဝ်ႁဝ်းယွၼ်ႇယၢၼ်း ၵေႃႈတူဝ်ၸႂ်ႁဝ်းၵေႃႈယွၼ်ႇယၢၼ်းဢႃႈ။ ၼႂ်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉ ပေႃးမႃး ႁုပ်ႈၸုမီးယူႇသၢမ် ပိင်ႇၺႃႇ သီႇလ သမႃႇထိ။ ပိင်ႇၺႃႇၼႆႉၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ၊ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ။ သမ်ႇမႃႇဝႃႇၸႃႇၼႆႉ လူဝ်ႇလႆႈထိင်းသူပ်း၊ သမ်ႇမႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဵတ်းယူႇၼၼ်ႉၼႆႉၵေႃႈ ႁိုင်မၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝၼႆႉ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၼႆႉၵေႃႈ ႁိုင်မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ ပွင်ႇဝႃႈ ဢထိတ်ႉထၢၼ်ႇ လွင်ႈတၢင်းၶတ်းၸႂ် လွင်ႈတၢင်းႁတ်းႁၢၼ် လွင်ႈတၢင်းဢထိတ်ႉထၢၼ်ႇၼႆႉၵေႃႈဝႃႈ သမ်ႇမႃႇဝႃႇယႃႇမၼႆႉ။ တႄႇမိူၼ်ၼင်ႇႁဝ်းၼင်ႈတြႃး ၸၢင်ႈၶိုၼ်းၵမ်တြႃးၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵေႃႈတေဢမ်ႇၼိုင်ၽိုၼ်ႉတူၵ်း။ ဢဝ်ဢၼ်လႂ်ၵေႃႈယဝ်ႉ ႁႂ်ႈႁဝ်းပေႃးပေႉတူဝ်ပေႉၸႂ်လႆႈၼၼ်ႉ မၼ်းၵေႃႈဢမ်ႇပဵၼ်သင်ၼင်ႇၵဝ်ႇ။ လုၵ်ႈမၼ်းတေႁၵ်းၵေႃႈ ဢမ်ႇၸႂ်ႈတေႁၵ်းၼင်ႇၵဝ်ႇ၊ ဢဵၼ်မၼ်းတေၶၢတ်ႇ ၼင်မၼ်းတေယွၵ်ႇ ၼိူဝ်ႉမၼ်းတေသဵင်ႈၼႆၵေႃႈ ဢမ်ႇၸႂ်ႈ။ ပေႃးဝႃႈမၼ်းပဵၼ်ၼႆၼႆႉ ဢၼ်ႁဝ်းယူႇၼႂ်းတွင်ႉ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ ဝူၼ်ႉတူၺ်းလီလီ ထိုင်တီႈဢွၵ်ႇမႃး ႁူၵေႃႈလီ တႃၵေႃႈလီၵၼ်ယူႇ။ ၸွင်ႇၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ တေလႆႈမီးၼႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁေႃးဝႆႉ ၼႂ်းဢရိယမၵ်ႉၵ ပႅတ်ႇပိူင်ၼႆႉ ၸႂ်ႉပိင်ႇၺႃႇဢၼ်ၼိုင်ႈဢၼ်လဵဝ်ၵေႃႈဢမ်ႇလႆႈဢႃႈ။ တေလႆႈပိုင်ႈဢိင်လိူဝ်သေ ပိင်ႇၺႃႇ သီႇလ သမႃႇထိ။ ၼႂ်းၸုမ်းၶွင်သမႃႇထိၼႆႉ မၼ်းမီးသမ်ႇမႃႇဝႃႇယႃႇမ။ သမ်ႇမႃႇဝႃႇယႃႇမၼႆႉ တၢင်းၶတ်းၸႂ်မၢၼ်ႇမႅၼ်ႈ တၢင်းႁတ်းႁၢၼ်မၢၼ်ႇမႅၼ်ႈ။ တၢင်းၶတ်းၸႂ်မၢၼ်ႇမႅၼ်ႈၼႆႉ ပွင်ႇဝႃႈ ဢထိတ်ႉထၢၼ်ႇႁဝ်းၼၼ်ႉၼႃႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈ တိူင်းမၼ်းၼႃႇႁဵတ်း ၸုၼ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉဢႃႈ ၸုၼ်ႉယဝ်ႉဢႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ။ ဢၼ်ၼႆႉ ၸင်ႇတေဝႃႈ သမ်ႇမႃႇဝႃႇယႃႇမ။ သမ်ႇမႃႇသတိၼႆႉ ထိင်းၼၼ်ႉၼႃႇ။ ယႃႇပေၵုမ်ႇၵႂႃႇၵႂႃႇဝႃႈ ဝူၼ်ႉၵႂႃႇတၢင်းလင်တၢင်းၼႃႈ တိၵ်းတိၵ်း။ ဢၼ်ႁဝ်းဝူၼ်ႉၵႂႃႇတၢင်းလင်ၼႆႉ ၵမ်းပေႃးယဝ်ႉ ဝူၼ်ႉၵႂႃႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၵမ်းပေႃးယဝ်ႉၵေႃႈ ၽူင်ႉၽူင်ႉပိဝ်ပိဝ် တိၵ်းတိၵ်းၼႆႉ မၼ်းဢမ်ႇမီး သမ်ႇမႃႇသတိ။ သတိမၼ်းယူႇၵပ်းၼိူဝ်ႉၵပ်းတူဝ်ၼႃႇ။ ဢၼ်ၼႆႉ သတိဢၼ်တီႈဝႃႈမႃးၼႆႉ ပဵၼ်သတိဢၼ်ၼႆႉ ဢမ်ႇၸႂ်ႈဝႃႈ သတိၵႂႃႇမၢတ်ႈမၢႆၸွမ်း ႁၼ်ယဝ်ႉ ႁူႉယဝ်ႉ ၸဵပ်းယဝ်ႉ ၼၼ်ႉဢမ်ႇၸႂ်ႈ၊ ဢမ်ႇၸႂ်ႈပဵၼ်သတိတႄႉ။ သတိမဵဝ်းၼၼ်ႉၼႃႇ မၼ်းပဵၼ်သတိ ဢမ်ႇပႃးပိင်ႇၺႃႇ။ သတိဢၼ်ႁဝ်းဝႃႈမိူဝ်ႈလဵဝ်ၼႆႉ မၼ်းပဵၼ်သတိ သမ်ႇမႃႇသတိတႄႉ မၼ်းပႃးပိင်ႇၺႃႇ။ ပႃးပိင်ႇၺႃႇၸိူဝ်းလႃႇ တိုၼ်ႇႁူႉတူဝ်ဝႆႉသေႇသေႇလႄႈ ၵွပ်ႈပိူဝ်ႈသတိတူဝ်ၼႆႉၼႆႉ မၼ်းၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ သမ်ႇမႃႇသတိၼႆႉ မိူၼ်ၸိူဝ်းလႃႇ ပိူင်တႅၵ်ႈမၼ်း သမ်ႇမႃႇသတိၼႆႉ မၼ်းမိူၼ်ၼင်ႇဢဝ် မႆႉၼႆႉ ပဵၼ်ၽိုၼ်းၼႆႉ မႃးဝၢင်းဝႆႉသွင်ၼႃႈႁဝ်းဢႃႈ သမ်ႇမႃႇသတိၼႆႉ။ ၵေႃႈၼႂ်းသမ်ႇမႃႇသင်ႇၵပ်ႉပ သမ်ႉမိူၼ်ၼင်ႇၽႃႉမိတ်ႈဢႃႈ မိူၼ်ၼင်ႇၶႂၢၼ်။ ပေႃးဝႃႈမၼ်းမႃးဝၢင်းသိုဝ်ႈၼႃႈႁဝ်းၼႆ ႁဝ်းသပ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ သမ်ႇမႃႇသတိၼႆႉ။ ပေႃးမၼ်းပဵၼ်သမ်ႇမႃႇသတိၼႆၼႆႉ လႃႈလီႈဝိုတ်ႉၵႂႃႇတၢင်းၼႃႈၼႆႉ ပေႃးမၼ်းတိူဝ်ႉ သင်တူဝ်ၵႂႃႇတိူဝ်ႉပိူၼ်ႈၼႃႇ။ ဢၼ်ႁဝ်းဝူၼ်ႉတၢင်းၼႃႈၼၼ်ႉ ၵေႃႈလႆႈလႃႈလီႈဝိုတ်ႉၵႂႃႇတၢင်းလင်ၼႆ သမ်ႉတိူဝ်ႉသႂ်ႇလင်ႁဝ်းၶိုၼ်း သမ်ႉတုၵ်ႉၶၶိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁႅင်းသမ်ႇမႃႇသတိၼႆႉ မၼ်းၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ။ ႁႅင်းသမ်ႇမႃႇသတိ မၼ်းဢဝ်မႃးဝၢင်းဝႆႉၼႂ်းၼႃႈႁဝ်းၼႆႉ ဢၼ်ႁဝ်းႁဵတ်းၵၢၼ်မိူဝ်ႈလဵဝ်ၼႆႉ ၶွင်မိူဝ်ႈလဵဝ်ၵေႃႈ ႁဵတ်းၵၢၼ်တြႃးယူႇ ႁဵတ်းၵၢၼ်တြႃးဝိပသ်သၼႃႇၼႆႉ ပွင်ႇဝႃႈ ႁဝ်းယူႇတီႈၼႆႈ ႁဝ်းဢမ်ႇၸႂ်ႈယူႇတီႈႁိူၼ်း ႁဝ်းဢမ်ႇၸႂ်ႈယူႇတီႈဝၢၼ်ႈၼႆႉမိူင်းၼႆႉ မိူဝ်ႈလဵဝ်ၼႆႉ ႁဝ်းယူႇတီႈၼႆႈ တီႈၵျၢင်ႉတိုဝ်းၵမ်ၼႂ်းတၢင်းဝိပသ်သၼႃႇၵမ်ႇမထၢၼ်းတီႈၼႆႈ။ ဢၼ်ၼႆႉပွင်ႇဝႃႈ ႁႅင်းသမ်ႇမႃႇသတိ။ ၵေႃႈၼႆ ပေႃးသမ်ႉၵမ်းလႂ် ၽတ်းၵမ်းလႂ် တႅင်းၵမ်းလႂ်ၵေႃႈ မၼ်းတိူဝ်ႉၵမ်းၼၼ်ႉ။ ပေႃးဝႃႈပဵၼ်ႁႅင်းသမ်ႇမႃႇသတိမၼ်းမၼ်ႈ ၵေႃႈၼႆ ႁႅင်းသမ်ႇမႃႇသမႃႇထိ တင်ႈမၼ်ႈၼႃႇ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်ၼႆႉ ၵမ်ႈၶွၼ်းၵႂႃႇၶွၼ်းမႃး ၼိုင်ၵႂႃႇၼိုင်မႃး မၼ်းမၼ်ႈၼႆႉ ပေႃး ပေႃးပဵၼ်သဝ်ႁိူၼ်းၵေႃႈ မၼ်းတေပိၼ်ႈၼႃႇ ႁိူၼ်းၼၼ်ႉ ပေႃးပဵၼ်မဵဝ်းသဝ်ဢၼ်လႂ်ၼႆၵေႃႈ မၼ်းတေၵူၼ်ႇၼႃႇ ၵမ်ႈမၼ်းလႂ်ဝႆႉၵေႃႈ မၼ်းတေပိၼ်ႈၼႃႇ မၼ်းၵိုမ်းလႆႈဢႃႈ ၵွပ်ႈပိူဝ်ႈမၼ်းၶွၼ်းၵႂႃႇၶွၼ်းမႃးလူး။ ၵွပ်ႈပိူဝ်ႈၼၼ် ႁႅင်းသမ်ႇမႃႇသမႃႇထိၼႆႉ ပွင်ႇဝႃႈတင်ႈမၼ်ႈ တင်ႈမၼ်ႈၼၼ်ႉ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈၼႃႇ။ ၵေႃႈၼႆ ပေႃးမၼ်းၵႆႉၶွၼ်းၵႂႃႇၶွၼ်းမႃးၼႆ ၸႂ်ၵေႃႈမၼ်ႈၼႃႇ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈၼႃႇ တူဝ်ၵေႃႈၶွၼ်း ၸႂ်ၵေႃႈၶွၼ်းၼႃႇ။ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ၸွင်ႇတေဝႃႈ ၼႂ်းဢရိယမၵ်ႉၵ ပႅတ်ႇပိူင်ၼၼ်ႉ လဵဝ်ၼႆႉၵေႃႈဝႃႈ ၺၢၼ်ႇဝိပသ်သၼႃႇၼႆႉၼႆႉ မၼ်းပဵၼ်ၺၢၼ်ႇၵူႈဢၼ်ၼေႃႈ။ ၺၢၼ်ႇၵူႈဢၼ်ၸိူဝ်းၼႆႉ သမ်ႇမႃႇတိတ်ႉထိ ၺၢၼ်ႇႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ၺၢၼ်ႇဝူၼ်ႉဢၼ်မၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ တၢင်းလၢတ်ႈတၢင်းၸႃၼၼ်ႉၼႆႉၵေႃႈ တေလႆႈဢဝ်ၺၢၼ်ႇၵပ်းၵိုၵ်းၸွမ်း ထိုင်ပေႃးမၢၼ်ႇမႅၼ်ႈ။ ဢမ်ႇၸႂ်ႈဝႃႈ လႃႈလီႈလၢတ်ႈၵႂႃႇ ၵႂႃႇဝႃႈၵႂႃႇပဵၼ်ၼႃႇ။ တူဝ်ၸဝ်ႈၵဝ်ႇလၢတ်ႈၼႆႉ ၸွင်ႇမၼ်းမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ၸဝ်ႈၵဝ်ႇၼႆႉ မႃးႁဵတ်းၵၢၼ်တြႃးၼႆႉ သမ်ႉၵႂႃႇဢုပ်ႇလွင်ႈမၼ်းပဵၼ်တြႃးႁႃႉ၊ လႄႈၵေႃႈ ဢုပ်ႇလွင်ႈၵႃႉလွင်ႈၶၢႆၼႆႉ လွင်ႈတိုၵ်ႉလဵၵ်ႉတိုၵ်ႉၼုမ်ႇၼႆႉ ဢုပ်ႇလွင်ႈႁႆႈလွင်ႈသူၼ်ၼႆႉ ဢၼ်ၼႆႉမၼ်းပဵၼ်တၢင်းလၢတ်ႈမၢၼ်ႇမႅၼ်ႈၼၼ်ႉၼႃႇ၊ မၼ်းပဵၼ်ဢၼ်တၢင်းလၢတ်ႈၽိတ်းပႅတ်ႈၼၼ်ႉၼႃႇ။ မၼ်းဢမ်ႇၸႂ်ႈသမ်ႇမႃႇဝႃႇၸႃႇၼႃႇ၊ မၼ်းပဵၼ်မိတ်ႉသႃႇဝႃႇၸႃႇပႅတ်ႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ၸင်ႇဝႃႈ သမ်ႇမႃႇဝႃႇၸႃႇ ဝႃႈၼၼ်ႉ မၼ်းတေလႆႈပႃးၸွမ်းပိင်ႇၺႃႇ။ ပေႃးဢမ်ႇပႃးၸွမ်းပိင်ႇၺႃႇၼႆ မၼ်းလၢတ်ႈၵႂႃႇၵႃႈဝႃႈၵႃႈပဵၼ်ၼႃႇ၊ ၽိတ်းဢႃႉ ထုၵ်ႇၵေႃႈဢမ်ႇႁူႉ။ ၵၢၼ်ၸဝ်ႈၵဝ်ႇ ထုၵ်ႇတီႈလၢတ်ႈ ဢမ်ႇလၢတ်ႈၼႆၵေႃႈ ဢမ်ႇႁူႉ၊ လၢတ်ႈၵႂႃႇၵႃႈဝႃႈၵႃႈပဵၼ်ၼႃႇ၊ ဢမ်ႇထိင်း ဢိၼ်ႇတြေႇ ဢမ်ႇထိင်း တၢင်းလၢတ်ႈ တၢင်းဢုပ်ႇ တၢင်းၸႃၼႆႉ မၼ်းၵေႃႈပဵၼ်မိတ်ႉသႃႇဝႃႇၸႃႇပႅတ်ႈယဝ်ႉၼႃႇ။ ၵေႃႈၼႆ သမ်ႇမႃႇၵမ်ႇမၼ်ႇတၼႆႉ ၵၢၼ်တီႈႁဝ်းႁဵတ်းယူႇၼႆႉ ၵွပ်ႈပိူဝ်ႈဝႃႈ ႁဝ်းႁဵတ်းၵၢၼ်တြႃးၼႆႉၵေႃႈ လိူဝ်သေၵၢၼ်တြႃးၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ ႁဝ်းတိုၼ်ႇႁူႉတူဝ်ဝႆႉသေႇသေႇ ထိင်းတူဝ်ထိင်းၸႂ်ဝႆႉသေႇသေႇ မိူဝ်ႈယူႇမိူဝ်ႈၵႂႃႇမိူဝ်ႈပႆ ၵၢၼ်တီႈႁဵတ်းယူႇၼႆႉ လိူဝ်သေဝၼ်းလႂ်သီႇပွၵ်ႈၼႆႉ ၼႆႉပဵၼ်ၵၢၼ်ႁဝ်း။ ၵၢၼ်ႁဝ်းၼႆႉ ႁဝ်းလူဝ်ႇၶဝ်ႈၸႂ်ၵၢၼ်တီႈႁဝ်းႁဵတ်းယူႇ။ ဢမ်ႇၸႂ်ႈဝႃႈ ႁဝ်းတိုၵ်ႉႁဵတ်းၵၢၼ် ႁဝ်းသမ်ႉၵႂႃႇဝူၼ်ႉၵၢၼ်ၼၼ်ႉ လွင်ႈတီႈမၼ်းပွင်ႇလွင်ႈသင်။ ႁဝ်းတိုၵ်ႉႁဵတ်းၵၢၼ်တြႃး သမ်ႉၵႂႃႇဝူၼ်ႉလွင်ႈၵႃႉလွင်ႈၶၢႆ။ ႁဝ်းသမ်ႉႁဵတ်းၵၢၼ်တြႃး သမ်ႉၵႂႃႇဝူၼ်ႉလွင်ႈၶႂ်ႈထၢၵ်ႈၶႂ်ႈသိုၵ်း။ ႁဝ်းႁဵတ်းၵၢၼ်တြႃး သမ်ႉၶုၵ်းၸႂ်လႆႈႁိူၼ်း ၸိူင်ႉၼႆ မၼ်းသၢင်ႇထုၵ်ႇၼႃႇ၊ မၼ်းဢမ်ႇၸႂ်ႈၵၢၼ်ႁဝ်းၼႃႇ။ ဢၼ်ၼႆႉ လွင်ႈတၢင်းဢၼ်ႁဝ်းတေႁူႉၸိူင်ႉၼၼ်ၼႆႉ ပေႃးဢမ်ႇပႃးၺၢၼ်ႇၼႆ မၼ်းဢမ်ႇႁူႉၼႃႇ။ မၼ်းၵေႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ တူဝ်ႁဝ်းယူႇတီႈလႂ်ၼႆ ၸႂ်ႁဝ်းၵေႃႈ ၵႂႃႇယူႇတီႈႁိူၼ်းၼၼ်ႉၼႃႇ၊ ယူႇၸွမ်းလုၵ်ႈႁဝ်းၼႆႉ ယူႇၸွမ်းလၢၼ်ႁဝ်းၼႆႉ ယူႇၸွမ်းပေႃႈၸွမ်းမႄႈႁဝ်းၼႆႉ ယူႇၸွမ်းပီႈၸွမ်းၼွင်ႉႁဝ်းၼႆႉ မၼ်းဢမ်ႇၸႂ်ႈၵၢၼ်ႁဝ်းၼၼ်ႉ ပေႃးတေဝႃႈသိုဝ်ႈသိုဝ်ႈ။ ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်ပုၼ်ႈတႃႇၵၢၼ်ဝိပသ်သၼႃႇ ဢၼ်ၼၼ်ႉ မၢၼ်ႇမႅၼ်ႈသိုဝ်ႈၸႂ်ႈၼေႃႈ။ ၼႆႉ ပေႃးမၼ်းဢဝ်ၺၢၼ်ႇတူဝ်ၼႆႉ ၶဝ်ႈၵႂႃႇႁႃတူၺ်းၼႆႉ တေလႆႈဝႃႈ သမ်ႇမႃႇၵမ်ႇမၼ်ႇတၼႆႉၵေႃႈ မၼ်းၵေႃႈ ပိူဝ်ႈမၼ်းပႃးၺၢၼ်ႇၼႆႉၼႆႉ ၵၢၼ်တီႈမၼ်းႁဵတ်းၼႆႉ မၼ်းၸင်ႇတေပွၵ်ႈ။ ပေႃးမၼ်းဢမ်ႇပႃးၺၢၼ်ႇၼႆႉ ၸိူဝ်းၼႆႉ ႁဵတ်းၵၢၼ်တြႃးယူႇတႄႉတႄႉ သမ်ႉၵႂႃႇဝူၼ်ႉလွင်ႈတီႈမၼ်းပဵၼ်တြႃးၼႃႇ ပိူဝ်ႈမၼ်းၽိတ်းပိူင်ႈၵႂႃႇၼႃႇ။ ပေႃးပဵၼ်ၼၼ် သမ်ႇမႃႇဢႃႇၸီႇဝၼႆႉ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၼႆႉ ဢဝ်မၼ်းမီးဝႃႈ ႁဝ်းမႃးယူႇၼႂ်းသိၼ်ၼႂ်းထမ်း ယူႇၼႂ်းဝတ်ႉၼႂ်းဝႃးၵေႃႈ ဢဝ်ပိူၼ်ႈလူႇပိူၼ်ႈလဵင်ႉႁဝ်းဝႃႈ မီးၸိူဝ်ႉၵေႃႈပဵၼ်ၸိူဝ်ႉၵိၼ် ၸိူဝ်ႉၵေႃႈၵိၼ် ပိူဝ်ႈယူႇၵေႃႈ ဢမ်ႇၸႂ်ႈဝႃႈယူႇပိူဝ်ႈလူဝ်ႇၵိၼ်။ မၼ်းၸဵမ်းၵေႃႈသႂ်ႇၼမ်ႉမၼ်းထႅင်ႈၼႆ ပေႃးမၼ်းၸၢင်ႈၵေႃႈသႂ်ႇၵိူဝ်မၼ်းထႅင်ႈၼႆ ၵႃႈၼၼ်ႉၼႃႇ။ ဢၼ်လႂ်မၼ်းမႅၼ်ႈႁဝ်း ဢမ်ႇမႅၼ်ႈႁဝ်းၼႆၵေႃႈ ႁဝ်းၵေႃႈတူၺ်းတူၺ်းၵိၼ်ၼႆႉ။ တီႈတႄႉမၼ်းၵိၼ်ၶဝ်ႈၵႂႃႇၵေႃႈ မၼ်းၵေႃႈပဵၼ်ဢိမ်ႇမိူၼ်ၵၼ်သဵင်ႈသဵင်ႈဢႃႈ။ ဢမ်ႇၸႂ်ႈဝႃႈၵိၼ်ၼႆႉ ဢဝ်ၵိၼ် တႃႇလႆႈ 10,000 100,000 1,000,000 ၼႆႉ မၼ်းတေၶီႈဢွၵ်ႇမႃးပဵၼ်ယဵဝ်ႈ ၶီႈဢွၵ်ႇမႃးပဵၼ်ငိုၼ်းပဵၼ်ၶမ်းၵေႃႈဢမ်ႇၸႂ်ႈ။ ထိုင်တီႈမၼ်းဢွၵ်ႇမႃးၵေႃႈ ပဵၼ်ၶီႈမူတ်းၵူၺ်းၼင်ႇၵဝ်ႇ။ ၼႆႉ ၵိၼ်ပိူဝ်ႈလူဝ်ႇယူႇၵူၺ်းၼႃႇ။ ယူႇပိူဝ်ႈလူဝ်ႇၵိၼ်ၼႆႉ ဢမ်ႇၸႂ်ႈလူး။ ၵၢၼ်လဵင်ႉတွင်ႉလဵင်ႉသႆႈဢၼ်ၼၼ်ႉ ဢဝ်မၼ်းမီးဝႃႈ ဢဝ်ပိူၼ်ႈလဵင်ႉႁဝ်းဝႃႈ ဢဝ်ပိူၼ်ႈၶိုင်ပွၵ်ႈၵၢၼ်ႁဝ်းဝႃႈ ၵၢၼ်ႁဝ်းၼႆႉ ႁဝ်းလူဝ်ႇႁဵတ်းတြႃးၼႆႉ လွင်ႈၵိၼ်လွင်ႈဝႃႈၼႆႉ မၼ်းပဵၼ်ၵၢၼ်ၽႂ်ၵၢၼ်မၼ်း။ ၵၢၼ်ၼႆႉ ပႆႇၸႂ်ႈပိူၼ်ႈႁဵတ်းလွင်ႈသင်ၼႆၵေႃႈ ႁႂ်ႈပိူၼ်ႈႁဵတ်းလွင်ႈပိူၼ်ႈ ပိူၼ်ႈတေလႆႈၶိုင်ၵၢၼ်လွင်ႈပိူၼ်ႈ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေႁဵတ်းၵၢၼ်ႁဝ်းၵႂႃႇ။ ၸိူင်ႉၼၼ်ၼႆႉ မၼ်းၸႂ်ႈလူဝ်ႇၵႂႃႇလႆႈၵႂႃႇသုၵ်ႉသၵ်ႉဢီႈသင်။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ သမ်ႇမႃႇဝႃႇယႃႇမၵေႃႈၼႆႉ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ သမ်ႇမႃႇဝႃႇယႃႇမ ပဵၼ်ဢၼ်လဵဝ်ၵၼ်ၼႃႇ။ လွင်ႈတၢင်းၶတ်းၸႂ် လွင်ႈတၢင်းႁတ်းႁၢၼ်ၼၼ်ႉၼႆႉ ႁဝ်းဢမ်ႇလူဝ်ႇၵႂႃႇႁတ်းတၢင်ႇၸိူဝ်ႉတၢင်ႇလွင်ႈ ႁဝ်းလူဝ်ႇႁတ်းၵၢၼ်ႁဵတ်းၼၼ်ႉလႃႈၼႆႉ။ ပေႃးႁဝ်းဝၢင်းလူင်းၵႂႃႇ ႁဝ်းၵေႃႈပွင်ႇဝႃႈ ဢမ်ႇၶွၼ်ႈယဝ်ႉ ဢမ်ႇလူႉယဝ်ႉ ဢမ်ႇၵၢၼ်ႉယဝ်ႉ။ ပိူဝ်ႈႁဝ်းတၢင်းၶတ်းၸႂ် တၢင်းႁတ်းႁၢၼ် ဢထိထၢၼ်ႇ မၼ်းၵေႃႈဢမ်ႇၸႂ်ႈဝႃႈႁတ်းၼမ်ၼႃႇ ၵေႃႈ 2 ၸူဝ်ႈမူင်းၼႆႉ ၵေႃႈဝူၼ်ႉတူၺ်းလီလီၼႃႇ။ ပေႃးႁဝ်းၶီႇၵႃးၼႆႉ ၶွၼ်ႈၵႂႃႇၶွၼ်ႈမႃး မေႃမဝ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းၼင်ႈတဵတ်ႈတဵတ်ႈယဵၼ်ယဵၼ် ၵေႃႈၼႆႉ ႁဝ်းဢမ်ႇၸႂ်ႈမိူၼ်ၶီႇၵႃးၶီႇႁိူဝ်းမိၼ်ၼေႃႈ။ ပေႃးၶီႇႁိူဝ်းမိၼ် ပိူင်မိူဝ်ႈတေၶိုၼ်ႈတေလူင်းၵေႃႈ ႁႂ်ႈတူၵ်းၸႂ်ဝႆႉယူႇ။ ပေႃးၵႆႉလႆႈၶီႇၼႆႉ ပိူဝ်ႈဝႃႈ ပေႃးမၼ်းၶိုၼ်ႈတၢင်းၼိူဝ် မၼ်းၼိမ်ၵေႃႈ ၵေႃႈႁိုဝ် မိူဝ်ႈမၼ်းတေလူင်းၼႆႉ တေၶိုၼ်ႈၼၼ်ႉၼႆႉ ၸႂ်ၵေႃႈႁၢႆပဵၼ်ၵမ်းပဵၼ်ၵမ်းၼၼ်ႉၼႃႇ။ ၶီႇႁိူဝ်းမိၼ်ၼၼ်ႉ ၵမ်းဝႆႉၼင်ႇၵဝ်ႇ။ ဢဝ်ဝႃႈ လုၵ်ႉတီႈႁႆးဝူဝ်းမႃး တီႈတႃႈၶီႈလဵၵ်းၵေႃႈ မၼ်းထိုင်ၸူဝ်ႈမူင်းယဝ်ႉ။ ဝေးလႃးမိူဝ်ႈတေၶိုၼ်ႈတေလူင်းၼၼ်ႉၼႃႇ ပိူဝ်ႈဝႃႈ ၶီႇၵႃးၼႆႉ ဢဝ်ဢၢၼ်ႇႁူဝ်ဝၼ်းမၼ်းၼႃႇ ဝၼ်း 2 ဝၼ်း 3 ဝၼ်းၼႃႇ မၼ်းၵေႃႈၶွၼ်ႈၵႂႃႇၶွၼ်ႈမႃး သမ်ႉပဵၼ်သင်ၼင်ႇၵဝ်ႇ။ ၵေႃႈသမ်ႉလီၵၼ်ယူႇ။ ဢၼ်ၼႆႉ ႁဝ်းမႃးၼင်ႈတြႃး တဵတ်ႈတဵတ်ႈယဵၼ်ယဵၼ်ဝႆႉ ဢမ်ႇသၼ်ႇဢမ်ႇၶွၼ်ႈတီႈလႂ် 2 ၸူဝ်ႈမူင်းၼႆႉၼႆႉ ႁဝ်းၵေႃႈဢဝ်ၼႆႉသႂ်ႇၸႂ်ၶွင် ၵွပ်ႈပိူဝ်ႈဝႃႈ မၼ်းထုၵ်ႇလီဢဝ်သႂ်ႇၸႂ်တႄႉတႄႉၼႃႇ။ လႄႈ ပေႃးပဵၼ်ၼၼ်ၵေႃႈ ႁဝ်းၵေႃႈတေမီးႁႅင်းၸႂ်မၼ်းၼႃႇ။ ပေႃးဢမ်ႇၸႂ်ႈလႄႈ ဢမ်ႇႁဵတ်းလႆႈ ဢမ်ႇၼင်ႈလႆႈ ဢမ်ႇယၢမ်ႈၼင်ႈလႆႈ တီႈၵေႃႈ မၼ်းတေၵႂႃႇႁဵတ်းလႆႈၵေႃႈ ၵူၼ်းႁဝ်းၵိူတ်ႇမႃး မၼ်းဢမ်ႇၸႂ်ႈမေႃၼေႃႈ။ ၵွပ်ႈပိူဝ်ႈမႃးၽိုၵ်းမူတ်းမူတ်းဢႃႈ ၽိုၵ်းမႃးၸင်ႇတေမေႃ မၼ်းဢမ်ႇၸႂ်ႈမေႃဝႆႉၵေႃႈ ၽိုၵ်းဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈႁဝ်းၽိုၵ်း ႁဝ်းႁဵတ်း ႁဝ်းသၢင်ႈ ႁဝ်းတိုဝ်းၵမ်ၼႆႉ ႁဝ်းၸင်ႇတေမေႃမႃး။ မိူၼ်ၼင်ႇဢၼ်ပိူၼ်ႈသင်ႇပိူၼ်ႈသွၼ်ႁဝ်း ပိူၼ်ႈႁေႃးၼႄႁဝ်းၼႆႉ ၵွပ်ႈပိူဝ်ႈပိူၼ်ႈၽိုၵ်းမႃးၼၼ်ႉၼႃႇ ပိူၼ်ႈၸင်ႇတေဢဝ်မႃးသင်ႇသွၼ်ၶိုၼ်း။ မိူၼ်ၼင်ႇၽြႃးပဵၼ်ၸဝ်ႈၶဝ်ၵေႃႈ ၽိုၵ်းမႃးယဝ်ႉၼႆႉ ၸဝ်ႈရႁၢၼ်းတႃႇၶဝ် ပိူၼ်ႈၵေႃႈၽိုၵ်းမႃး ၵေႃႈသိုပ်ႇၵၼ်မႃးတိၵ်းတိၵ်းၵေႃႈ ၸင်ႇတေမႃးသွၼ် ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼ်တႄႉလႄႈ မၼ်းဢမ်ႇၸႂ်ႈပဵၼ်ဢၼ်လွင်ႈလႅၼ်ၵၼ်။ ပေႃးမၼ်းပဵၼ်လွင်ႈလႅၼ်ၼႆ ဝႃႈၵၼ်တိၵ်းတိၵ်းၵေႃႈ ၵူၼ်းလၢတ်ႈၵေႃႈၽိတ်းတိၵ်းတိၵ်းဢႃႈ။ ၵူၼ်းလၢတ်ႈမၼ်းၶၼ်ၼမ်လွင်ႈၼႆပိူၼ်ႈၼႃႇ ပေႃးဢွၼ်ၽိတ်းၵေႃႈၽိတ်းမူတ်းမူတ်းၼၼ်ႉၼႃႇ။ မိူၼ်ၼင်ႇဝူဝ်းၼမ်းမူၼၼ်ႉၼႃႇ ပေႃးဝႃႈႁူဝ်မၼ်းၵႂႃႇတၢင်းလႂ်ၵေႃႈ ႁၢင်ၸွမ်းမူတ်းဢႃႈ။ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈလေႃႉၼၼ်ႉၼႃႇ ၵူၼ်ႈဝူဝ်းၼၼ်ႉၼႃႇ ၸဝ်ႈဝူဝ်းမႃးၵႂႃႇလႄႈ ဢဝ်လေႃႉၵႂႃႇတူၵ်းၼၼ်ႉၼႃႇ။ ပေႃးပူႇၵႄႇဝၢၼ်ႈ ဢွၼ်ၽိတ်းၼႆၵေႃႈ ၵူၼ်းဝၢၼ်ႈၽိတ်းမူတ်းဢႃႈ။ ၸဝ်ႈသြႃႇဢွၼ်ၽိတ်းၼႆၵေႃႈ ၵူၼ်းၼႂ်းၵျွင်းၽိတ်းမူတ်းဢႃႈ။ မၼ်းပဵၼ်ၸိူင်ႉၼၼ်ၵၼ် မၼ်းမီးတီႈၽူႈဢွၼ်ၼႃႇ။ လႄႈၵေႃႈ ပိူဝ်ႈၼၼ် မၼ်းပဵၼ်လွင်ႈတႄႉလႄႈ ၸင်ႇတေလၢတ်ႈယဝ်ႉလၢတ်ႈထႅင်ႈၼၼ်ႉၼႃႇ။ မၼ်းဢမ်ႇၸႂ်ႈပဵၼ်လွင်ႈလဵၼ်ႈလဵၼ်ႈၼၼ်ႉၼႃႇ။ လႄႈ ပေႃးႁဝ်းႁတ်းတႄႉၵေႃႈ ႁဝ်းတေထိုင်တႄႉ။ ႁဝ်းလူဝ်ႇႁတ်းၼၼ်ႉၼႆႉ ဝီႇၵူဝ်ၸဵပ်းတုၵ်ႉၶၼႆႉ ပေႃးႁဝ်းၵူဝ်ၸဵပ်းၵူဝ်တုၵ်ႉၶၵေႃႈ ပွင်ႇဝႃႈႁဝ်းၵူဝ်တၢႆဢႃႈ။ ၵူဝ်တၢႆသမ်ႉတေလႆႈတၢႆယူႇလူး။ ပေႃးႁဝ်းၽိုၵ်းလႆႈႁဵၼ်းႁူႉယူႇၸွမ်းမၼ်းၼႆႉ ပေႃးပွင်ႇၸႅင်ႈလႅင်းၸႂ်ၼႆႉ ဢရသႃႇမၼ်းၼႆႉ မၼ်းဢမ်ႇမီးဢၼ်တႅၵ်ႇဢႃႈ။ ဢရသႃႇတၢင်ႇၸိူဝ်ႉတၢင်ႇလွင်ႈဢႃႈ ႁဝ်းလႆႈၸိမ်းလႆႈၵိၼ်မႃးၼႆႉ မၼ်းဢမ်ႇၶိုၼ်းဢရသႃႇတြႃး။ ပေႃးႁဝ်းပွင်ႇၸႅင်ႈလႅင်းၸႂ်တြႃးၼႆႉ ထိုင်တီႈႁဝ်းတူၺ်းၵႂႃႇ ပေႃးႁဝ်းၵုမ်ႇၵႂႃႇၽိုၼ်ႉၽိုၼ်ႉ ၼိုင်ၼိုင်တူင်ႉတူင်ႉၵေႃႈ မၼ်းတေပဵၼ်တြႃးႁၢင်ႈပႅတ်ႈၼၼ်ႉၼႃႇ။ ပိူၼ်ႈယၢမ်ႈဝႃႈ လူၵ်ႈၶႆႇႁၢင်ႈၼၼ်ႉ ပေႃးမႄႈမၼ်းၵႆႉငွမ်းၼႆ ၵမ်းၵမ်း လုၵ်ႈဢိူၺ်း ၵမ်းၵမ်း ၽိုၼ်ႉၼႆ ၶႆႇမၼ်းတေပဵၼ်ၶႆႇႁၢင်ႈပႅတ်ႈဢႃႈ။ တြႃးၵေႃႈပဵၼ်တြႃးႁၢင်ႈၵေႃႈဝႃႈ ပေႃးၵႆႉၵႆႉၽိုၼ်ႉ ၵႆႉၵႆႉၼိုင် မၼ်းယၢပ်ႇမူတ်းၼႃႇ။ မၼ်းၼိုင်ဢိတ်းၼိုင်ႈၵေႃႈ သၵ်ႉသႃႇဢိတ်းၼိုင်ႈၼၼ်ႉၼႃႇ၊ ၶၢႆႉဢိတ်းၼိုင်ႈၵေႃႈ သၵ်ႉသႃႇဢိတ်းၼိုင်ႈၼၼ်ႉၼႃႇ၊ ႁဵတ်းၵႂႃႇႁဵတ်းမႃး ယၢမ်ႈၼၼ်ႉၼႃႇ။ ပေႃးယၢမ်ႈဢဝ်ၵႆႉႁဵတ်းတိၵ်းတိၵ်း မၼ်းပဵၼ်ဢၵျၢင်ႉပႅတ်ႈဢႃႈ။ ဢၵျၢင်ႉမၼ်းၼႆႉ တေဢမ်ႇလီမီးၼင်ႇၵဝ်ႇ ဢမ်ႇလီႁဵတ်း။ တီႈလီႁဝ်းပေႃးလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၼႆႉ ႁဝ်းသမ်ႉလၵ်ႉဢဝ်တိၵ်းတိၵ်းတႄႉ လၵ်ႉပေႃးဢိတ်းပေႃးဢိတ်းလႄႈ ႁဵတ်းၵႂႃႇႁဵတ်းမႃး ဢလၢင်းမၼ်းၵေႃႈမူတ်းဢႃႈ ဢၼ်ႁဝ်းလူႇၼၼ်ႉ သၢင်ႇထုၵ်ႇႁဝ်းလၵ်ႉဢဝ်ၶွင်ပိူၼ်ႈတင်းၵွၼ်ႇၼႃႇ မၼ်းပဵၼ်ၸိူင်ႉၼၼ်ၶႃႈ။ ၼၼ်ႉလႄႈ မၼ်းလီပဵၼ်လီမီး ၼၼ်ႉလႄႈ ႁဝ်းၵေႃႈလီမီးလွင်ႈတၢင်းၶတ်းၸႂ်ၼႆႉၼႆၵေႃႈ ၵွပ်ႈပိူဝ်ႈဢၼ်ဝႃႈမႃးၼႆႉ မၼ်းပဵၼ်ယၢၼ်ႇၵိုတ်းၸွမ်း လွင်ႈတၢင်းဢထိထၢၼ်ႇ။ ပေႃးဢထိထၢၼ်ႇလွၵ်းလွၵ်းလၢႆလၢႆ သမ်ႉဢမ်ႇမီးယၢၼ်ႇထတ်းသၢင်တူၺ်းၼႆၵေႃႈ ဢမ်ႇလႆႈၼင်ႇၵဝ်ႇၼႆႉ။ ဢထိထၢၼ်ႇၼၼ်ႉ မိူၼ်ၵၼ်ၼႃႇ။ ဢၢႆႈ ပေႃးၸဵပ်းၸဵပ်း ဢႃႈ ပေႃးမၼ်းၸဵပ်းႁႅင်းမႃး တေဢမ်ႇၶႂ်ႈဝႆဢႃႈ။ ဢထိထၢၼ်ႇၼႆႉ ဢထိထၢၼ်ႇထိုင်မိူဝ်ႈမၼ်း ပႆႇၸဵပ်းတႄႉတႄႉၼႆႉ သမ်ႉၸၢင်ႈမီးယူႇ။ ၵူၼ်းႁဝ်းၼႆႉၵေႃႈ မၼ်းၵေႃႈပႅၵ်ႇပိူင်ႈဢႃႈ၊ မီးတၢင်းဝူၼ်ႉမၼ်းမိူၼ်ၵၼ်ဢႃႈ၊ ဢထိထၢၼ်ႇမၼ်းမိူၼ်ၵၼ်ဢႃႈ။ မၼ်းၵေႃႈသမ်ႉပဵၼ်ၸိူင်ႉၼၼ်ၼေႃႈ။ ပေႃးဝႃႈၼင်ႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼႆ ဢထိထၢၼ်ႇၼႆႉမၼ်းလူႉ။ ပေႃးမၼ်းၸဵပ်းႁႅင်း ၸဵပ်းႁႅင်းၼႆ ယိင်ႈတူၺ်းယိင်ႈၸဵပ်းႁႅင်းၼႆ ဢၼ်ၼၼ်ႉတႄႉ ဢထိထၢၼ်ႇတိူဝ်ႉ။ ဢၼ်ၸဵပ်းၼႆႉ ဢမ်ႇလႆႈ ဢမ်ႇပႆႇၶႂ်ႈဢထိထၢၼ်ႇတိူဝ်ႉ။ ဢထိထၢၼ်ႇၼႆႉ မၼ်းၸဵပ်းဝႆႉ ဢၼ်ၼႆႉၵေႃႈ သမ်ႉမီးၼႆၵေႃႈ ၵူၼ်းၼႆႉၵေႃႈ ပေႃးမၼ်းၸဵပ်းမႃးၼႆတႄႉ ဢမ်ႇၶႂ်ႈဝႆႉ ဢဝ်ပွၵ်ႈၶိုၼ်းၼႆၵွၼ်ႇၼႃႇ။ ဢထိထၢၼ်ႇလႆႈၶိုၼ်းၵေႃႈ မၼ်းၵေႃႈလီၶႃႈၼၼ်ႉယူႇ။ ၵူၺ်းၵႃႈ ပေႃးဝႃႈၸဵပ်းၼႆ မၼ်းလႆႈလၢတ်ႈဝႆႉၼႆ သမ်ႉဝႃႈၸိူင်ႉၼႆၵေႃႈမီး။ ၵူၼ်းၼႆႉၵေႃႈမီး သႅၼ်မီးၼင်ႇၵဝ်ႇၼႃႇ။ လႄႈၵေႃႈ ဝၼ်းၼၼ်ႉၼႃႇ ၶိုဝ်းႁဝ်းတႅပ်းတတ်းၵမ်းလဵဝ်ဝႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ဢထိထၢၼ်ႇပဵၼ်ႁိုဝ်လူး။ တႄႇပေႃးၵႆႉႁဵတ်းၸိူင်ႉၼႆယူႇတိၵ်းတိၵ်းၼႆၼႆႉ ႁဵတ်းႁိုဝ်လႆႈၶႆႇမၼ်းတႅၵ်ႇဢႃႈ။ ႁဵတ်းႁိုဝ်လႆႈမၼ်းထူပ်းဢၼ်တရၢႆး။ တႄႇၶွင်ၵူႈပွၵ်ႈပွၵ်ႈၼႆႉ ႁဝ်းယၢမ်ႈႁဵတ်းမႃးၼႆႉ ဢဝ်ၸႂ်ႁဝ်းဝႃႈၼေႃႈ။ ႁဝ်းၶႂ်ႈလုၵ်ႉၶိင်ႇလႂ်လုၵ်ႉ ႁဝ်းၶႂ်ႈၼင်ႈၶိင်ႇလႂ်ၼင်ႈ ႁဝ်းၶႂ်ႈပႆၸိူင်ႉႁိုဝ်ပႆ ႁဝ်းၶႂ်ႈၵိၼ်ၸိူင်ႉႁိုဝ်ၵေႃႈလႆႈၼေႃႈ။ ပေႃးၵႂႃႇၶဝ်ႈယူႇႁင်းၵူၺ်းၼႆႉ ပေႃးတေဝႃႈတႄႉ ယင်းၶိုၼ်းၵွၼ်ႇၼေႃႈ မၼ်းမၢၼ်ႇၵူႈၶိင်ႇၵူႈၶၢဝ်းၵူႈယၢမ်းၼေႃႈ။ ဢဝ်ၸႂ်ႁဝ်းဝႃႈၼႃႇ။ ၶႂ်ႈၼင်ႈၶိင်ႇလႂ်ၵေႃႈ မိူဝ်ႈၵႆႈၵေႃႈၼင်ႈၼႆ ပေႃးၶၢၼ်ႉမႃးၵေႃႈၼင်ႈၼႆ ပႆၽွင်ႈၼႆ ၼင်ႈၽွင်ႈၼႆ ၸုၵ်းၽွင်ႈၼႆ ၽြႃးပဵၼ်ၸဝ်ႈၵေႃႈႁေႃးဝႆႉယူႇၼႃႇ။ မၸ်ႉၸျိမပတိပတႃႇၼႆႉ မၼ်းတူၵ်းၶဵင်ႇဢႃႈ။ မၼ်းတေလႆႈတြႃးၵမ်းလဵဝ် ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းမီးလူး ပိူၼ်ႈတေလႆႈၼၼ်ႉ။ ပေႃးဢမ်ႇၺႃးၽြႃးၼႆႉ သမ်ႉၸၢင်ႈမီးတီႈလႂ်ထႅင်ႈ။ တီႈတႄႉၼႆႉ မၼ်းယၢပ်ႇငၢႆႈၼႃႇၵေႃႈ မၼ်းငၢႆႈၼႃႇ ပေႃးႁဝ်းႁဵတ်းလေႃးလေႃးလႄးလႄး ႁဵတ်းတႄႉတႄႉ။ မၼ်းယၢပ်ႇၼၼ်ႉၵေႃႈ ပေႃးႁဵတ်းမၼ်ႈမၼ်ႈ မႅၼ်ႈၵေႃႈ ယႃႇပေသုမ်းတိုၼ်းၼၼ်ႉၼႃႇ ႁႂ်ႈႁဝ်းမီးပပ်ႉပိူင်ဝႆႉ။ မိူၼ်ၼင်ႇႁဝ်းဝႃႈ ဝၢင်းပပ်ႉပိူင်ဝႆႉ ဝၼ်းၼႆႉသီႇပွၵ်ႈ ပွၵ်ႈၼႆႉ 2 ၸူဝ်ႈမူင်းၼႆႉ ပေႃးႁဝ်းဢမ်ႇၼိုင်ၶိုၼ်းတူၵ်း မၢင်ပွၵ်ႈမၢင်ပွၵ်ႈၼႆႉ မၼ်းၵေႃႈမီးယူႇ။ တႄႇမၼ်း မၢင်ပွၵ်ႈႁဝ်းၼင်ႈၼင်ႈၵႂႃႇ ၼင်ႈႁဝ်းငေႃးၵႂႃႇၼႆႉ မၼ်းၵေႃႈမီးယူႇ။ ၵူၺ်းၵႃႈ ၼင်ႈငေႃးသေတႃႉၼႆႉ မၼ်းႁဝ်းပၢႆႈၸၢင်ႉၶဝ်ႈၸုမ်းၼႃႇဝႃႈ ယႃႇပေငေႃးထွႆလင်ၼၼ်ႉၼႃႇ ၼေႃႈ။ ပေႃးဝႃႈမၼ်းၼိုင်ပွၵ်ႈၵေႃႈ ၶိုၼ်းပေႃးမႃးတၢင်းၼႃႈတိၵ်းတိၵ်းဢႃႈ။ လႄႈ မၼ်းပေႃးတေၸၢင်ႈၵႂႃႇတၢင်းၼၼ်ႉၼႃႇ မၼ်းမီးမၼ်းၼႃႇ ၵေႃႈတေႁူႉၵူၺ်းၼင်ႇၵဝ်ႇ။ ၵေႃႈၼႆ သမ်ႇမႃႇသတိ ဢၼ်ၼႆႉၵေႃႈ သမ်ႉတေလႆႈပႃးပိင်ႇၺႃႇ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၵုင်ႇၵႃႇဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ ၽူင်းၽူင်းပိဝ်ပိဝ်ယူႇ ယဝ်ႉသုတ်းတီႈပွၵ်ႈဢႃႈ။ မၼ်းမီးမိူဝ်ႈယဝ်ႉ မၼ်းသုတ်းတီႈပွၵ်ႈဢႃႈ ပေႃးဢမ်ႇပႃးၺၢၼ်ႇပိင်ႇၺႃႇ သတိဢၼ်ၼႆႉၼႆႉ ပေႃးဢမ်ႇပႃးၺၢၼ်ႇပိင်ႇၺႃႇ မၼ်းၵေႃႈတူၺ်းၸွမ်းတီႈမၼ်းပဵၼ်ပဵၼ်ယူႇ ၵူၺ်းၵႃႈ ဢမ်ႇမီးၺၢၼ်ႇပိင်ႇၺႃႇတႅပ်းတတ်း။ မိူၼ်ၼင်ႇၸႂ်ၽူင်းပိဝ်ၵႂႃႇ တၢင်းလင်ၼႆႉ ဢေႃႈ ပိဝ်ယဝ်ႉတၢင်းလင် ဢေႃႈ ပိဝ်ယဝ်ႉတၢင်းလင် ၽူင်းၵႂႃႇယဝ်ႉတၢင်းလင် ဢေႃႈ ဝူၼ်ႉယဝ်ႉတၢင်းလင် ၵႂႃႇ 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 ၵမ်းပေႃးယဝ်ႉ ပိဝ်ၵႂႃႇတၢင်းၼႃႈ ဢေႃႈ ပိဝ်ၵႂႃႇတၢင်းၼႃႈ ပိဝ်ၵႂႃႇယဝ်ႉတၢင်းၼႃႈ ပိဝ်ၵႂႃႇႁိူၼ်းၼႆႉ ပိဝ်ၵႂႃႇႁိူၼ်းၼႆႉ မၼ်းယဝ်ႉသုတ်းၼႆႉ ပွၵ်ႈၼႃႈ ၵမ်းပေႃးယဝ်ႉ တႄႇတႄႇယဵၼ်ယဵၼ်ဝႆႉ ပေႃးလႆႈဢဝ်ၸွမ်းဝႃႈၼႆႉ မၼ်းလႆႈၼႃႇ။ ပေႃးမိူဝ်ႈလႂ်ဢမ်ႇဢဝ်ၺၢၼ်ႇပိင်ႇၺႃႇတႅပ်းတတ်းၼႆႉ ဢေႃႈ တီႈမၼ်းယူႇလွင်ႈတၢင်းလင်ၼၼ်ႉ မိူၼ်ၼင်ႇၵူၼ်းတၢႆၵူၺ်းလူးၼႆႉ တီႈႁဝ်းၶိုတ်းၵၼ်ယူႇၵူႈဝၼ်းၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ ပႃးပိင်ႇၺႃႇၼႃႇ။ တီႈမၼ်းပိဝ် ၽူင်းပိဝ်ၵႂႃႇလွင်ႈတၢင်းၼႃႈၼႆႉ မိူၼ်ႁိုဝ်လႃႇ မိူၼ်ၼင်ႇၵူၼ်းၼွၼ်းလပ်းၵူၺ်းလူးၼႆႉ ဢၼ်မၼ်းၽူင်း ဢၼ်မၼ်းတႄႇတႄႇယဵၼ်ယဵၼ်သီႇသီႇၼၼ်ႉလူး ပဵၼ်ႁိုဝ်လႃႇ မိူၼ်ၼင်ႇၵူၼ်းတႃမွတ်ႇၵူၺ်းလူးၼႆႉ ဢၼ်တီႈမၼ်းၽူင်းၽူင်းပိဝ်ပိဝ် မီးၶွပ်ႇမီးလႅၼ်ၼႆႉၵေႃႈ ပိူဝ်ႈသင် ႁဵတ်းသင်ပေႃးဢမ်ႇၶုမ်ႇ ဢမ်ႇၸီႉသင်လႆႈဢိတ်း ၵေႃႈဝႃႈၸႂ်ၼၼ်ႉၼႆႉၵေႃႈ တိူၵ်ႈတိူၵ်ႈမၼ်းၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ။ ၸွင်ႇဝႃႈ ပေႃးၶႂ်ႈတိုၼ်ႇႁူႉတူဝ်ယူႇ ပတ်ႉၸုပၼ်ႇယူႇသေႇသေႇၼႆႉ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ပေႃးၸဵပ်း ပေႃးတုၵ်ႉၶမႃးယဝ်ႉၼႆႉ ပေႃးႁဝ်းဢမ်ႇၼိုင်ၽိုၼ်ႉတူင်ႉၶၢႆႉၼႆႉ ၵေႃႈမၼ်းတေႁၼ်ဢႃႈ။ ပတ်ႉၸုပၼ်ႇၼႆႉ မၼ်းတေတိုၼ်ႇ ႁွင်ႉဝႃႈ သမ်ႇမႃႇသတိ။ ၶႃႈဝႃႈ သမ်ႇမႃႇထိၼႆႉ ၵပ်းၵၢႆႇၼႂ်းၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉ မၼ်းတေလႆႈတင်ႈမၼ်ႈဝႆႉ။ ယိူၼ်ႉလႆႈၵိူတ်ႇၵေႃႈ ႁဝ်းတေလႆႈယိူၼ်ႉ မၼ်းၶႂ်ႈၸဵပ်း ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈမီးလွင်ႈတၢင်းယိူၼ်ႉ မိူၼ်ၼင်ႇႁဝ်းယၢမ်ႈၶိုၼ်ႈမႃးသီႇပွၵ်ႈႁႃႈပွၵ်ႈၼႆၵေႃႈ ႁဝ်းၵေႃႈၽိုၵ်းတူၺ်း။ ဢၼ်ႁဝ်းယၢမ်ႈၶိုၼ်ႈမွၵ်ႈႁႃႈပွၵ်ႈၼႆၵေႃႈ ၽိုၼ်ႉတူၺ်းသီႇပွၵ်ႈ။ ဢၼ်ႁဝ်းယၢမ်ႈၶိုၼ်ႈသီႇပွၵ်ႈၵေႃႈ ၽိုၼ်ႉတူၺ်းသၢမ်ပွၵ်ႈ။ ဢၼ်ႁဝ်းယၢမ်ႈၶိုၼ်ႈသၢမ်ပွၵ်ႈၵေႃႈ ၽိုၼ်ႉတူၺ်းသွင်ပွၵ်ႈတူၺ်း။ ဢၼ်ႁဝ်းယၢမ်ႈၶိုၼ်ႈသွင်ပွၵ်ႈၵေႃႈ ၽိုၼ်ႉတူၺ်းၼိုင်ႈပွၵ်ႈတူၺ်း တေႃႇထိုင်ယႃႇပေၽိုၼ်ႉ။ ပေႃးၵႆႉႁဵတ်းၸိူင်ႉၼႆသေႇသေႇၼႆႉ မၼ်းတေယၢမ်ႈမႃး မဵဝ်းၼႆႉၼႆႉ တေယၢမ်ႈယူႇ။ ဢမ်ႇၸႂ်ႈဝႃႈပၼ်ႁႅင်းႁႂ်ႈၽိုၼ်ႉၼႃႇ၊ ၵူၺ်းၵႃႈ မၢင်ၵေႃႉၼႆႉ မၼ်းဢမ်ႇၶၢမ်ႇလႆႈလူင်းၽိုၼ်ႉ တီႈတီႈၵေႃႈ ပေႃးဝႃႈယႃႇပေၽိုၼ်ႉၵေႃႈသမ်ႉ မၼ်းဢမ်ႇဝႃႈလႆႈလူး။ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မၼ်းဢထိထၢၼ်ႇဝႃႈ ပေႃးဢမ်ႇၸဵပ်းလႆႈ တေဢမ်ႇၽိုၼ်ႉၼႆၼႃႇ။ ပေႃးၸဵပ်းလႆႈတႄႉၵေႃႈ ဢၼ်ၼႆႉ ဢမၶၢမ်ႇၼႆႉ မၼ်းတေမီးၸိူင်ႉၼၼ်ဝႆႉ ၵႃႈႁဝ်းဝႃႈတႄႉ ၸႂ်ႈဢမ်ႇၸႂ်ႈတႄႉ ဢမ်ႇႁူႉဢႃႈ ၵေႃႈလၢမ်းဢဝ်ဝႆႉယဝ်ႉ။ ၸၢင်ႈမေႃမီးၸိူင်ႉၼၼ်ၵႃႈ။ ပေႃးဢမ်ႇၸႂ်ႈ မၼ်းၵေႃႈတေဢမ်ႇၽိုၼ်ႉၼင်ႇၵဝ်ႇ။ မၼ်းတေမီးဢထိထၢၼ်ႇဝႆႉၸိူင်ႉၼၼ်ယဝ်ႉ။ မဵဝ်းယၢမ်း ႁႂ်ႈမၼ်းယွမ်းတႄႉၵေႃႈ မၼ်းတေယၢမ်းလူး။ တေႃႇထိုင်မၼ်းပေႃးဢမ်ႇၽိုၼ်ႉၼႆၵေႃႈ ၸိူင်ႉႁိုဝ်လႃႇ သိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်သႂ်သႂ်ဢႃႈ။ မိူၼ်ၼမ်ႉဢႃႈ မၼ်းသႂ်ဝႆႉ။ မိူဝ်ႈသိၼ်ႁဝ်းဢမ်ႇပႆႇမီးၼႆႉ မၼ်းၶုၼ်ႇဢႃႈ။ မိူၼ်ႁဝ်းဢၢပ်ႇၼမ်ႉၼႆႉ ႁဝ်းလူၺ်းၼမ်ႉၶုၼ်ႇ မၼ်းတိုၼ်းဢမ်ႇႁၼ်သင်။ ၵိၼ်ၵေႃႈဢမ်ႇၸၢင်ႈၵိၼ် ၼမ်ႉၶုၼ်ႇၼႆႉ တူၺ်းယၢင်ႇၵေႃႈဢမ်ႇႁၼ်ၼႂ်းမိူဝ်းၵေႃႈ။ ၵေႃႈလႆႈသိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ သမႃႇထိ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ သမႃႇဝႃႇယႃႇမ သမႃႇသတိ သမႃႇသမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဢႃႈ။ ပေႃးႁဝ်းဢမ်ႇၶွၼ်ႈၵေႃႈၼိမ်ဢႃႈဢိူဝ်ႈ၊ ပေႃးၸႂ်ႁဝ်းဢမ်ႇဝၢင်ႇဝိူဝ်ႈၵေႃႈၼိမ်ဢႃႈဢိူဝ်ႈ၊ ပေႃးဢထိထၢၼ်ႇႁဝ်းဢမ်ႇလူႉၼႆၵေႃႈၼိမ်ဢႃႈဢိူဝ်ႈ။ ႁွင်ႉဝႃႈ တူဝ်ၼိမ်ၸႂ်ၼိမ်ဢႃႈ။ မိူၼ်ႁဝ်းတေဝိုတ်ႉသင်ၼိုင်ႈဢၼ်ၼႆႉ ႁဝ်းတေဢဝ်သင်ၼိုင်ႈဢၼ်ၼႆႉ ႁဝ်းတေယၵ်ႉတူၺ်းၽႂ်ၼိုင်ႈၵေႃႉၼႆႉ ပေႃးႁဝ်းၵုမ်ႇၵႂႃႇၶွၼ်ႈၵႂႃႇၶွၼ်ႈမႃး ဢမ်ႇႁၼ်။ ၼမ်ႉၵေႃႉပဵၼ်သွင်ၵေႃႉ သွင်ၵေႃႉပဵၼ်သီႇၵေႃႉပႆယဝ်ႉ။ ၵူၺ်းၵႃႈ ပေႃးမၼ်းၼိမ်မႃးယဝ်ႉၼႆႉ မၼ်းႁၼ်ၵမ်းလႂ် ၽၼ်းၵမ်းလႂ်ၵေႃႈ မၼ်းၵေႃႈတိူဝ်ႉၵမ်းၼၼ်ႉၼႃႇ။ မိူၼ်ႁဝ်းတေဢၢၼ်းဢၢၼ်းၽၼ်းတူၼ်ႈမႆႉ မိူၼ်ႁဝ်းတေဢၢၼ်းဢၢၼ်းၶုတ်းလုမ်ၸိူင်ႉၼႆ ၶုတ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႃႇ။ ၵမ်းၵုမ်ႇဝႃႈ သၼ်ႇသၼ်ႇၶွၼ်းၶွၼ်း ႁဝ်းတႄႉ မၼ်းတေၵႂႃႇတိူဝ်ႉ ႁဵတ်းၵေႃႈ ႁဵတ်းၵေႃႈ မႃး ဝတ်ႉပႃႇဝတ်ႉမႆႉ ဝတ်ႉၸၵ်းၶႃၸဝ်ႈၵဝ်ႇ ဝတ်ႉပႃႇဝတ်ႉမႆႉ ဝတ်ႉၶိုၼ်းၵၢင်ၼမ်ၸဝ်ႈၵဝ်ႇဝႆႉ မၼ်းတေၵႂႃႇတိူဝ်ႉလႆႈၸိူင်ႉႁိုဝ်လႃႇ။ ထၢင်ႇဝႃႈ ၵိလေႇသႃႇမၼ်းတေဝၢင်းသမ်ႉၼႃၶိုၼ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႆၶႃႈ ႁဝ်းဝႃႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်းမၼ်း ဢၼ်ဝႃႈၺၢၼ်ႇပိင်ႇၺႃႇ ဢၼ်ဝႃႈၼၼ်ႉ ႁဝ်းဝႃႈၵပ်းၵၢႆႇၼႂ်းလွင်ႈၺၢၼ်ႇပိင်ႇၺႃႇ။ ဢၼ်လႂ်ၵေႃႈ မၼ်းတေလႆႈပႃးၺၢၼ်ႇ။ ၺၢၼ်ႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ တေလႆႈႁဵၼ်းႁူႉဢဝ် ၼႂ်းထမ်းပိတၵၢတ်ႈသၢမ်ၵွင်ၼႆႉ ဢမ်ႇၸႂ်ႈ။ ၺၢၼ်ႇႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ တီႈမၼ်းၵိူတ်ႇၶိုၼ်ႈယူႇၼႆႉ တီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ တီႈမၼ်းပဵၼ်သၽႃႇဝဢၼတ်ႉတၼႆႉ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ တၢင်းႁၼ်ဢၼ်မၢၼ်ႇမႅၼ်ႈ တၢင်းႁူႉဢၼ်မၢၼ်ႇမႅၼ်ႈ ႁၼ်ၸိူဝ်ႉလႂ် တင်ႈတႄႇသိုဝ်ႈႁူဝ်တေႃႇပၢႆတိၼ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ။ ဢၼ်ၼႆႉ ပုၼ်ႈတႃႇဢၼ်တႃႇတေဝႃႈၼႆႉၵေႃႈ ၵွပ်ႈပိူဝ်ႈၶႂ်ႈႁႂ်ႈႁဝ်းမေႃဝၢင်း လွင်ႈတၢင်းဢၼ်တေသမ်ႉလႅင်း ဝႃႈမၼ်းဢမ်ႇၸႂ်ႈတူဝ်ၶွင်ႁဝ်းၼၼ်ႉ ၵွပ်ႈဝႃႈ ဢၼ်ႁဝ်းၵႆႉၼိုင်ၵႆႉၽိုၼ်ႉၵႆႉတူင်ႉၼႆႉ ႁဝ်းယုမ်ႇဝႃႈပဵၼ်တူဝ်ႁဝ်းၼႃႇ။ ၶႃၵေႃႈၸဵပ်း ဢႅဝ်ၵေႃႈၶိုၼ်ႈ တွင်ႉၵေႃႈၸဵပ်း ၸႂ်ၵေႃႈၵမ်ႈၼႃႇ ၵမ်ႈၽိုၼ်ႉၵႂႃႇ ၽိုၼ်ႉမႃးထၢင်ႇတေႁၢႆမၢႆ ၽိုၼ်ႉၵႂႃႇၽိုၼ်ႉမႃး ၶႅၼ်းၸဵပ်းဢႃႈ။ ၵွပ်ႈပိူဝ်ႈသင်ၼႃႇ ယုမ်ႇဝႃႈမၼ်းပဵၼ်ၶွင်ႁဝ်း တီႈတီႈၼၼ်ႉၼၼ်ႉ ဢတ်ႉတယုမ်ႇယမ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် တီႈတီႈၼၼ်ႉ ၸႂ်ၵဝ် တီႈတီႈၼၼ်ႉ ၸဵပ်းၵဝ် တီႈတီႈၼၼ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ၼႆ ႁဝ်းပေႃးတေႁၼ်သၽႃႇဝပိူင်တႄႉ ၸင်ႇတေမႃးဝႃႈ ၵွပ်ႈပိူဝ်ႈသင်ၼႆ မၼ်းဢမ်ႇၸႂ်ႈၶွင်ႁဝ်းၼႆ ဢၼ်ၼႆႉ သမ်ႉလႅင်းႁဝ်းပေႃးမီးလွင်ႈတၢင်း ပႁုသုတ ႁႂ်ႈႁဝ်းပေႃးမီးလွင်ႈတၢင်း သုတမယၺၢၼ်ႇၼႆႉၼႃႇ။ မိူဝ်ႈႁဝ်းပႆႇပွင်ႇၸႅင်ႈလႅင်းၸႂ်ၵေႃႈ ႁဝ်းလူဝ်ႇၶွမ်ႇႁႂ်ႈၶဝ်ႈၸႂ်လီလီၼႃႇ။ ဢၼ်ဢဝ်ၼႆႉ မၼ်းလူဝ်ႇဢဝ်သဵင်ႈသဵင်ႈ ဢဝ်ဢိတ်းၵူၺ်း။ တြႃးၼႆႉ မၼ်းလူဝ်ႇၼမ် ၼုၵ်ႉၵေႃႈႁဵတ်းၼႆႉ ဢၼ်လႂ်ၵေႃႈ တေဢဝ်မူတ်းၼႆႉ ဢမ်ႇႁူႉတေဢဝ်ဢၼ်လႂ်။ ဢဝ်ဢိတ်းဢိတ်း ဢၼ်ဝႃႈၼၼ်ႉ ပေႃးမႃးၼင်ႈၼႆၼၼ်ႉ မၼ်းၵေႃႈၸဵပ်းတီႈၶႃၵေႃႈ ဢဝ်ၶႃဢွၵ်ႇ။ တၢင်ႇတီႈၼႆႉ မၼ်းၵႂႃႇၵဝ်းႁဝ်း ၸႂ်တေဝႃႈ မၼ်းၸဵပ်းတီႈၶႃၼႆႉၼႆႉ ၶႃၸဵပ်းၼႆႉၼႆႉ မၢင်ၵေႃႉဝႃႈ ၸဵပ်းတီႈဢႅဝ် ဢႅဝ်ၼႆႉ မၼ်းၶိုၼ်ႈၼႃႇ ၵေႃႈဝႃႈ ဢလူဝ်း ၵူဝ်ၼႆႉၸဵပ်းၼႃႇ ၵေႃႈဝႃႈ တွင်ႉၼႆႉၵႅၼ်ႇၼႃႇ ႁူဝ်ၼႆႉၶိုၼ်ႈၼႃႇ ႁူဝ်ၼႆႉၶႆႈၼႃႇ ၸိူင်ႉၼႆ။ မၼ်းၶႂ်ႈမီးတီႈႁူဝ်ၵေႃႈယဝ်ႉ ၶႂ်ႈမီးတီႈၶႃၵေႃႈယဝ်ႉ ၶႂ်ႈမီးတီႈမိုဝ်းၵေႃႈယဝ်ႉ ၶႂ်ႈမီးတီႈတူဝ်ၵေႃႈယဝ်ႉ။ တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းဝၢင်းလႆႈယူႇ ၵူၺ်းၵႃႈ ပေႃးမၼ်းမႃးၸဵပ်းတီႈၶႃၼႆႉ မၼ်းၶႂ်ႈပွႆႇလႄႈ ၶိုၼ်းပေႉၶႃလႆႈ ၶိုၼ်းဢဝ်ၶႃဢွၵ်ႇၵႂႃႇလႆႈ။ သင်ဝႃႈ ၵိလေႇသႃႇၼႆႉ မီးတီႈၶႃၼႆၵေႃႈ ယင်းထုၵ်ႇလီတတ်းပႅတ်ႈၵွၼ်ႇ။ ပေႃးမၼ်းတေလႆႈတြႃးတႄႉ ထိုင်တီႈတတ်းပႅတ်ႈၵေႃႈ မၼ်းသမ်ႉၶၢႆႉၼင်ႇတီႈၼင်ႇၵဝ်ႇ။ ၸဵပ်းၼၼ်ႉ မၼ်းယူႇတီႈၶႃ ၵႂႃႇတီႈတၢင်ႇတီႈၼင်ႇၵဝ်ႇ။ တီႈလႂ်ၼၵ်းၵေႃႈ ၵႂႃႇတီႈၼၼ်ႈၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ ဢဝ်လွင်ႈတၢင်းၼိုင်ႈၼိုင်ႈၼႆႉ ၵေႃႈမႃးတႅၵ်ႈၼိူင်းတူၺ်းၵႃႈႁဝ်းဢႃႈ။ ဢၼ်ဝႃႈတြႃးၼႆႉ မၼ်းလူဝ်ႇဢဝ်ၼမ် ဢၼ်ဝႃႈၼၼ်ႉ။ ဢၼ်ဝႃႈၼႆႉၵေႃႈ ဝႃႈၼမ်ၼမ်၊ မၢင်ၵေႃႉ မၼ်းတေၸဵပ်းႁူဝ်မိူၼ်ၵၼ်ၼေႃႈ၊ မၢင်ၵေႃႉၸဵပ်းႁူဝ် မၢင်ၵေႃႉၸဵပ်းမိုဝ်း မၢင်ၵေႃႉၸဵပ်းၶႃ မၢင်ၵေႃႉၸဵပ်းၵူၼ်ႈ မၢင်ၵေႃႉၸဵပ်းဢႅဝ် မၢင်ၵေႃႉၸဵပ်းတွင်ႉ ပဵၼ်မိူၼ်ၵၼ်ၵႃႈ။ မၢင်ၵေႃႉၸဵပ်းၸႂ် မၢင်ၵေႃႉၸဵပ်းၵႂႃႇတင်းသဵင်ႈ။ ၵူၺ်းၵႃႈ ၸဵပ်းတီႈလႂ်ၵေႃႈယဝ်ႉ ဢၼ်လႂ်တီႈမၼ်းႁႅင်း ဢၼ်လႂ်တီႈမၼ်းမီးၸၢၵ်ႈ ၶႃၸဵပ်းႁႅင်းၵေႃႈ ဢဝ်ၶႃဢွၵ်ႇၵွၼ်ႇ။ ၶႃၸဵပ်း ၶႃဢမ်ႇမီး ၸဵပ်းၼႆႉမီးဢမ်ႇဝႃႈလႄႈ ဢၼတ်ႉတ ဢမ်ႇမီးၶႃၵေႃႈ ၵွပ်ႈပိူဝ်ႈၶႃၼႆႉ မၼ်းပဵၼ်ဢၵျွင်းတုၵ်ႉၶၵမ်းလဵဝ်ဢႃႈ။ ပေႃးဢမ်ႇမီးၶႃၵေႃႈ ဢမ်ႇမီးၸဵပ်းဢႃႈ။ ၸဵပ်းယွၼ်ႉပိူဝ်ႈသင်ၼႃႇ၊ ယွၼ်ႉပိူဝ်ႈၸဝ်ႈၵဝ်ႇယိၼ်းယမ်မၵ်းမၼ်ႈဝႃႈမီးၶႃ ၸင်ႇမီးၸဵပ်း။ ပေႃးဢမ်ႇမီးၶႃၵေႃႈ ဢမ်ႇမီးၸဵပ်းဢႃႈ။ ဢဝ်ၶႃႁႂ်ႈပႄႉ ၼႆႉႁဝ်းဝႃႈ တြႃးၼႆႉ ၵူၼ်းၼမ်ဢဝ်ဢိတ်းၵႄႈ။ ပေႃးၸႂ်မၼ်းသူႈသီႈသူႈၽႃႉ ၶူင်း ၸႂ်ငုတ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆၵေႃႈ ႁႂ်ႈပႄႉၸႂ်။ ၵူၼ်းႁဝ်းၵိူတ်ႇမႃး ၶူးဝႃႈတေတၢႆၼႆႉ မီးၽႂ်လွတ်ႈလႆႈ ၼၼ်ႉတေတၢႆၼႆႉ။ ယႃႇပေႁၵ်ႉတူဝ်ၵူဝ်တၢႆ မၼ်းၶႂ်ႈပဵၼ်သင်ၵေႃႈတိူင်းမၼ်း။ ဢၼ်ၼႆႉ ပွင်ႇဝႃႈ တြႃးမၼ်းမီးတီႈၸႂ်ၼၼ်ႉ။ ပေႃးမၼ်းတိုၵ်ႉပဵၼ်ၸႂ်ယူႇတိၵ်းတိၵ်း၊ ပေႃးတိုၵ်ႉပဵၼ်ႁူဝ် တြႃးမီးတီႈႁူဝ်ၼၼ်ႉ၊ ပေႃးတိုၵ်ႉပဵၼ်ၵဝ် တြႃးမီးတီႈၵဝ်ဢႃႈ၊ ပေႃးတိုၵ်ႉပဵၼ်ပိူၼ်ႈယူႇ ပေႃးတြႃးမီးတီႈပိူၼ်ႈၼၼ်ႉၼႃႇ မၼ်းဢမ်ႇၸႂ်ႈၽိတ်းပိူၼ်ႈ။ ယႃႇပေၵုင်ႇၵႃႈၵဝ်ႇ ဝူၼ်ႉလွင်ႈပိူၼ်ႈ၊ ဢၼ်ၽိတ်းၼႆႉ မၼ်းမီးတီႈတူဝ်ၸဝ်ႈၵဝ်ႇၼႆႉ။ ဢၼ်လႂ်တီႈမၼ်းမႃးၼီႈၸၢင်ႈႁဝ်းႁႅင်း၊ ဢၼ်လႂ်တီႈမၼ်းမႃးယႃႉၵဝ်းႁဝ်းႁႅင်း၊ ဢၼ်လႂ်တီႈႁဵတ်းႁႂ်ႈဢႃႇယုႁဝ်းၵႂႃႇတီႈၼၼ်ႈႁႅင်းၼႆႉ ဢၼ်ၼၼ်ႉၼႃႇ ပဵၼ်တြႃးႁဝ်း။ ဢၼ်ပဵၼ်တြႃးၼႆႉ ဢမ်ႇမီး။ တႄႇမၢင်ပွၵ်ႈၼႆႉၼႃႇ တြႃးယူႇ တၢင်ႇၸိူဝ်ႉတၢင်ႇလွင်ႈၼႆႉ ယိူၼ်ႉလႆႈ။ သဵင်ၼႆႉ ပွၵ်ႈႁႂ်ႈယိူၼ်ႉလႆႈဢႃႈ။ သဵင်ဢူၼ် သဵင်မေႃးၼႃႇ မၼ်းမႆႈပူၼ်ႉၼႃႇ မၼ်းၵတ်းပူၼ်ႉၼႃႇ။ မၼ်းတေမီးၼႃႇ ဢၼ်ႁဝ်းဢမ်ႇၸိူၵ်ႈၼိုင်ႈၸိူဝ်ႉၼိုင်ႈလွင်ႈၼၼ်ႉ ၼၼ်ႉၼႃႇ ပဵၼ်တြႃးႁဝ်းဢႃႈ။ ႁဝ်းလူဝ်ႇလႆႈပႄႉလႆႈ။ ႁဝ်းသမ်ႉၸိူၵ်ႈဢၼ်ၼႆႉ ဢၼ်ႁဝ်းၸိူၵ်ႈၵူၺ်းလူး။ ဢၼ်ႁဝ်းဢမ်ႇၸိူၵ်ႈၼႆႉ ႁဝ်းၵေႃႈတိုၼ်းၶႂ်ႈၸိူၵ်ႈ။ ၵေႃႈဢၼ်ၸိူၵ်ႈၼၼ်ႉၼႃႇ ၸႂ်ႈပဵၼ်တြႃး။ ဢၼ်ၸိူၵ်ႈၼႆႉ မၼ်းဢမ်ႇၸႂ်ႈတြႃး။ ဢၼ်ၸိူၵ်ႈၼႆႉ မၼ်းပဵၼ်ၵိလေႇသႃႇ။ ဢၼ်ဢမ်ႇၸိူၵ်ႈၼၼ်ႉၼႃႇ ၼၼ်ႉၼႃႇ ပဵၼ်တြႃးႁဝ်း။ ၵွပ်ႈပိူဝ်ႈၼၼ် တြႃးၼႆႉ မၼ်းယူႇၸမ်ၸမ်ႁဝ်းၼႆႉၼႃႇ၊ မၼ်းဢမ်ႇမီးတီႈလႂ် မၼ်းဢမ်ႇမီးၵႆတီႈလႂ်။ မၼ်းၽုတ်းပေႃႇၼႂ်းတူဝ်ၼႂ်းၸႂ်။ တီႈဢၼ်ႁဝ်းယိပ်းယပ်းၵပ်းမၼ်ႈဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၸဵပ်းႁဝ်း ပဵၼ်ၶၼ်ႇထႃႇၶွင်ႁဝ်း ၸိူဝ်းၼႆႉ ဢၼ်ႁဝ်းၵႂႃႇယိပ်းယပ်းၵပ်းမၼ်ႈမႃး ဢဝ်မႃးပဵၼ်ၸဝ်ႈပဵၼ်ၶွင်ၼၼ်ႉၼႆႉ တီႈတႄႉမၼ်းၵေႃႈ ပဵၼ်သၽႃႇဝၶွင်မၼ်းၵူၺ်းၼင်ႇၵဝ်ႇ။ မၼ်းမီးလွင်ႈတၢင်းၸဵပ်းၵႅၼ်ႇ လွင်ႈတွၼ်ႈၼႄသၼ်ႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ မၼ်းၵေႃႈပဵၼ်ၵၢၼ်မၼ်း ႁဵတ်းၸိူင်ႉၼၼ်ယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ ပေႃးမိူဝ်ႈလႂ်ႁဝ်းဢဝ်မႃးပဵၼ်ၶွင်ႁဝ်းယဝ်ႉၼႆၵေႃႈ မိူဝ်ႈၼၼ်ႉၼႃႇ တုၵ်ႉၶ။ ပေႃးႁဝ်းပွႆႇၽႃႈဝၢင်းလႆႈၼႆၵေႃႈ ႁဝ်းလူဝ်ႇသၢင်ႈႁႂ်ႈႁၢင်ႈႁဝ်းမၼ်း ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ၸဵပ်းၵႅၼ်ႇ တွင်ႉတွၼ်ႈၼႄသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ပဵၼ်ၽွၼ်းဢၵျူဝ်းတုၵ်ႉၶၼႆႉ။ ယႃႇပေၶႂ်ႈႁႂ်ႈၸဵပ်းမၼ်းႁၢႆ၊ ယႃႇပေၶႂ်ႈႁႂ်ႈတုၵ်ႉၶမၼ်းႁၢႆ။ လူဝ်ႇႁႃႁဵတ်ႇႁၢင်ႈဢဝ်ဢၵျွင်း တီႈႁဵတ်းႁႂ်ႈမၼ်းပဵၼ်တုၵ်ႉၶ တီႈႁဵတ်းႁႂ်ႈမၼ်းပဵၼ်ၸဵပ်းၼႃႇ၊ ဢၼ်ၼၼ်ႉၼႃႇ လမ်ႇလွင်ႈပိူၼ်ႈ ၵေႃႈဝႃႈမႃးယဝ်ႉလူး။ ဢၼ်ၼႆႉၼႆႉ မၼ်းပဵၼ်ၸဵပ်း ၵွပ်ႈပိူဝ်ႈႁဝ်းယိၼ်းယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်မိုဝ်းၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ၸႂ်ၵဝ်တီႈၶႃၵဝ်ၸဵပ်းၼႃႇ မီးၵဝ်ၸဵပ်း လႄႈပိူၼ်ႈ ၵွပ်ႈပိူဝ်ႈၵဝ်ပီး ၵွပ်ႈပိူဝ်ႈၵဝ်ယွမ် ၵွပ်ႈပိူဝ်ႈၵဝ်ႁႅၵ်ႈ ၵွပ်ႈပိူဝ်ႈၵဝ်တႅမ်ႇ ၵွပ်ႈပိူဝ်ႈၵဝ်သုင် ၵွပ်ႈပိူဝ်ႈၵဝ်ပဵၼ်မုၼ်ၸဝ်ႈ ၵွပ်ႈပိူဝ်ႈၵဝ်ပဵၼ်ၸဝ်ႈသၢင်ႇ ၵွပ်ႈပိူဝ်ႈၵဝ်ပဵၼ်မႄႈၶၢဝ် ၵွပ်ႈပိူဝ်ႈၵဝ်ပဵၼ်ၵူၼ်းႁိူၼ်း ၵွပ်ႈပိူဝ်ႈၵဝ်ပဵၼ်ၵူၼ်းယိင်း ၵွပ်ႈပိူဝ်ႈၵဝ်ပဵၼ်ၵူၼ်းၸၢႆး ၵေႃႉလႂ်ၵေႃႈဢမ်ႇၶျွပ်ႈ။ မၼ်းၵေႃႈဝႃႈ မၼ်းၸဵပ်းဢဝ်ႁင်းၵူၺ်းမၼ်းၼၼ်ႉၼႃႇ၊ ပိူၼ်ႈၵေႃႈၸဵပ်းဢဝ် ပိူၼ်ႈလၢတ်ႈၼႆၼေႃႈ။ ဢၼ်ဝႃႈၸဵပ်းၼႆႉ မၼ်းဢမ်ႇမီးၽႂ်ၵေႃႉၼိုင်ႈၸဵပ်းဢႃႈ။ ဝေးလႃးမၼ်းတေယိူၼ်ႉလႆႈႁႃႉ ဢမ်ႇယိူၼ်ႉလႆႈၵေႃႈ ၼၼ်ႉၵူၺ်းၵႃႈ။ တေမေႃၽႃႈဝၢင်းလႆႈဢႃႈ ဢမ်ႇၽႃႈဝၢင်းလႆႈဢႃႈ ယုမ်ႇယမ်ဝႃႈ ၸဵပ်းၼႆႉပဵၼ်ၵဝ်ႁႃႉ ဢမ်ႇၸႂ်ႈၵဝ်ဢႃႈ ၵႃႈၼၼ်ႉၵူၺ်းၵႃႈ။ ပေႃးဢမ်ႇၸႂ်ႈၵဝ် မၼ်းၵေႃႈၵႂႃႇတိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၵဝ်ၼႆၵေႃႈ ၸႂ်ၼႆႉၵေႃႈ ယူႇတီႈၸဵပ်းဢဝ်တိၵ်းတိၵ်းဢႃႈ တီႈၸဵပ်းဢဝ်တိၵ်းတိၵ်းဢႃႈ ဢမ်ႇပူၼ်ႉၼႆပွၵ်ႈဢႃႈ။ ပေႃးႁဝ်းဢမ်ႇႁႃငဝ်ႈဢၵျွင်းမၼ်းၼႃႇ တူၺ်းလီလီ ယၢပ်ႇတူၺ်းလီလီ ပေႃးၵႂႃႇၸွမ်းၸွမ်းမၼ်းၼႆႉ မၼ်းလႆႈၼႃႇ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄသၼ်ႇ သၼ်ႇဝႆ ၶူမ်းတႆႇၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ မၼ်းသမ်ႉပဵၼ်ၵၢၼ်မၼ်းၵူၺ်းၼင်ႇၵဝ်ႇ၊ မၼ်းၵေႃႈႁဵတ်းၵၢၼ်မၼ်းယူႇၼင်ႇၵဝ်ႇ။ ထၢၼ်ႇလိၼ်ၼမ်ႉလူမ်းၾႆးၼႆႉ မၼ်းၵေႃႈႁဵတ်းၵၢၼ်သေႇသေႇဢႃႈ၊ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ။ ၵူၺ်းၵႃႈ ၵၢၼ်ၼႆႉ မၼ်းတေမႃးဝႆးဢိတ်းၼိုင်ႈ ပေႃးႁဝ်းၼင်ႈၼႆႉ ပေႃးၼင်ႈတူၺ်းမၼ်း မၼ်းတေမႃးဝႆးဢိတ်းၼိုင်ႈ။ ပေႃးႁဝ်းဢမ်ႇၼင်ႈတူၺ်းမၼ်းၼႆ မၼ်းမႃးႁၢႆႁၢႆ မႃးၵႄႇႁၢႆၼမ် ဢၼ်ပဵၼ်ၼႆႉ ၼမ်လိူဝ်သေဢၼ်တုၵ်ႉၶ ပေႃးႁဝ်းဢမ်ႇတူၺ်းၵၢၼ်မၼ်း။ ၵူၺ်းၵႃႈ ပေႃးႁဝ်းတူၺ်းၵၢၼ်မၼ်းၼႆ မၼ်းတေမႃးဝႆး။ မိူၼ်ၼင်ႇႁဝ်းၵႂႃႇႁွင်ႉမၼ်းမႃးၼႃႇ။ ပေႃးႁွင်ႉမၼ်းမႃးၵေႃႈ ၵဝ်မႃးယဝ်ႉဝႃႈ မႃးတူၺ်းၵဝ်လႄႈ ၼၼ်ႉၼႃႇ။ ပေႃးဝႃႈႁဝ်းၼင်ႈတြႃးႁႃၶိုၼ်းၼႆႉ ႁွင်ႉမၼ်းမႃး ႁဝ်းတေလႆႈႁၼ်လီၼၼ်ႉၼႃႇ။ ပေႃးၵႂႃႇလႅၼ်ႈၸွမ်းမၼ်းယူႇၵႆၵႆ တူၺ်းမၼ်းၼႆႉ မၼ်းဢမ်ႇႁၼ်လူး။ ပေႃးႁွင်ႉမၼ်းမႃးၸမ်ႁဝ်းၼႆႉ မၼ်းပဵၼ်ႁိုဝ် မၼ်းႁၼ်လီ။ ဝေႇလႃႇမၼ်းႁၼ်လီယူႇသေတႃႉၼႆၵေႃႈ ဢၼ်ၸႄႈၵႅၼ်ႇတွင်ႉတွၼ်ႈၼႆႉ မၼ်းပဵၼ်သၽႃႇဝၶွင်မၼ်း၊ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ မၼ်းဢမ်ႇၸႂ်ႈဝႃႈ ယၢဝ်းပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ ၼႆႉပဵၼ်ႁွင်ႉသၽႃႇဝယုပ်ႈၼိပ်ႉပၢၼ်ႇ။ သၽႃႇဝၼၢမ်ႇ တီႈမၼ်းႁူႉယူႇ ၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ႇ သၽႃႇဝၶွင်ဝေႇတၼႃႇ တီႈမၼ်းႁပ်ႉဢဝ် ၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ႇ ႁွင်ႉဝႃႈ ယုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢမ်ႇမီးတူဝ်ႁဝ်း ပဵၼ်ယုပ်ႈၵူၺ်း၊ ဢမ်ႇမီးၸႂ်ႁဝ်း ပဵၼ်ဝိၺ်ႇၺၢၼ်ႇၵူၺ်း၊ ဢမ်ႇမီးၸဵပ်းႁဝ်း ပဵၼ်ဝေႇတၼႃႇၵူၺ်း။ မၼ်းပဵၼ်ယုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ၸႂ် ၸေႇတသိၵ်ႈ ယုပ်ႈ ၼိပ်ႉပၢၼ်ႇ မၼ်းပဵၼ်ယုပ်ႈၵူၺ်း တီႈမၼ်းႁဵတ်းၵၢၼ်ယူႇ၊ မၼ်းပဵၼ်ၸႂ်ၵူၺ်း တီႈဢၼ်ႁူႉ၊ မၼ်းပဵၼ်ၸေႇတသိၵ်ႈၵူၺ်း တီႈမၼ်းသိုပ်ႇပဵၼ်သိုပ်ႇလူႉ ဢၼ်ၸဵပ်းဢၼ်သႅပ်ႇၼၼ်ႉ။ ထိုင်တီႈဢတ်ႉတတိတ်ႉထိတူၵ်းၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇ ၸဵပ်းသုတ်းၵႂႃႇ တုၵ်ႉၶသုတ်းၵႂႃႇၼႆၵေႃႈ ပဵၼ်ၼိပ်ႉပၢၼ်ႇ ၵိူတ်ႇၶိုၼ်ႈမႃး။ ပေႃးႁူႉႁၼ်ၼႆ ႁဝ်းဢမ်ႇၸွမ်းမၼ်း ဢၼ်သၽႃႇဝႁဝ်း ဢမ်ႇမီးလွင်ႈတၢင်းၵႂႃႇယိပ်းယပ်းၵပ်းမၼ်းဝႆႉဝႃႈ ပဵၼ်ႁဝ်းမီးႁဝ်း ပွႆႇၽႃႈဝၢင်းပႅတ်ႈ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းၵေႃႇၶိုၼ်ႈပဵၼ်မႃးၼႆႉ ဢမ်ႇမီးသင်ဢႃႈ ဢမ်ႇလိူဝ်သင်ဢိတ်းမဵဝ်းဢႃႈ ဢမ်ႇလိူဝ်သင်ဢိတ်းၸိူဝ်ႉလွင်ႈဢႃႈ။ ပေႃးပဵၼ်ႁိူၼ်းၼႆၵေႃႈ ဢမ်ႇမီးသင်ဢႃႈ တေႃႉဢွၵ်ႇသဵင်ႈသဵင်ႈဢႃႈ။ ဢၼ်မီးၵႃႈမီးၶၼ် တေႃႉဢွၵ်ႇမူတ်းမူတ်းသဵင်ႈသဵင်ႈဢႃႈ။ ပေႃးပဵၼ်ႁိူၼ်းၵေႃႈ မိူၼ်ႁိူၼ်းႁၢမ်းဢႃႈ။ ပေႃးပဵၼ်ႁိူၼ်းႁၢမ်းဢႃႈၼႆၵေႃႈ ဢမ်ႇၵူဝ် ၸူၼ်တေမႃးၸူၼ် ၵၢပ်ႇသေႃးၵေႃႈ ဢမ်ႇလူဝ်ႇထႅပ်းဢႃႈ။ ပွႆႇႁႂ်ႈမၼ်းႁၢမ်းပႅတ်ႈဢႃႈ။ ၵၢၼ်တေဝႃႈ ဢၼတ်ႉတၼႃႇ ဢမ်ႇၵဵပ်းသိမ်းႁွမ် ဢဝ်ဢွၵ်ႇသဵင်ႈသဵင်ႈ။ ဢတ်ႉတၼႆႉ သမ်ႉဢဝ်ၵဵပ်း ဢဝ်ႁွမ် ဢဝ်သိမ်း။ ပေႃးမီးၵႃႈမီးၶၼ်မႃး ဢဝ်ၵၢပ်ႇသေႃးထႅပ်း ၵူဝ်ၸူၼ်ၸၢင်ႈၶဝ်ႈၼၼ်ႉ။ ၵေႃႈၼႆ ပေႃးႁဝ်းႁဵတ်းဢၼတ်ႉတၼႆႉ ဢဝ်ဢွၵ်ႇမူတ်းမူတ်းသဵင်ႈသဵင်ႈ။ ၶုၵ်းၸႂ်လႆႈႁိူၼ်းၵေႃႈ ဢမ်ႇမီးႁိူၼ်း၊ ၶုၵ်းၸႂ်လႆႈသူၼ် ဢမ်ႇမီးသူၼ်၊ ၶုၵ်းၸႂ်လႆႈၼႃး ဢမ်ႇမီးၼႃး၊ ၶုၵ်းၸႂ်လႆႈၶဝ်ႈ ဢမ်ႇမီးၶဝ်ႈ၊ ၶုၵ်းၸႂ်လုၵ်ႈၸႂ်လႆႈလၢၼ် ဢမ်ႇမီး။ ဝူၼ်ႉၼႂ်းၸႂ်ၶဝ်ဝႃႈ ဝိပၢၵ်ႇသူပ်း ၽိုၵ်းဝႆႉၼႂ်းၸႂ် တီႈလႂ်တီႈၼၼ်ႉၵႃႈ။ ဢၼ်တီႈႁဝ်းတုၵ်ႉၶၼႆႉၵေႃႈ ပိူဝ်ႈၼႆ လုၵ်ႈၵဝ် ႁိူၼ်းၵဝ် ဝၢၼ်ႈၵဝ် မိူင်းၵဝ် ၵၢၼ်ၵဝ် သူၼ်ၵဝ် ႁႆႈၵဝ် ၼႃးၵဝ် ဢုတ်ႉၸႃႇ ဢေႇတၼႃႇၶွင်ၵဝ် ၽူဝ်ၵဝ် မေးၵဝ် လုၵ်ႈၵဝ် လၢၼ်ၵဝ် ပေႃႈၵဝ် မႄႈၵဝ် ပီႈၵဝ် ၼွင်ႉၵဝ် ၸိူဝ်ႉၶိူဝ်းၶွင်ၵဝ် ၸိူဝ်းၼႆႉၼႃႇ မီးၸၢဝ်းတိၵ်းတိၵ်း ၼႆႉႁွင်ႉဢတ်ႉတတၢင်းၼွၵ်ႈ။ ဢတ်ႉတတၢင်းၼႂ်းႁဝ်းၼႆႉၶႃႈ ပႆႇယဝ်ႉ ႁူၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ ဢၼ်ၼႆႉဢႃႈ ၵိလေႇသႃႇ ဢဝ်ဢွၵ်ႇမူတ်းမူတ်းလႄႈ ဢဝ်ၸိူဝ်းၼႆႉ တေလီမီးတူၺ်းၼေႃႈ မၼ်းတေလီမဝ်ႁႃႉ မဝ်။ ဢၼ်တူဝ်ႁဝ်းၵေႃႈ ပေႃးၼၵ်းဢဝ် ၶိုၼ်ႈၶိုၼ်ႈလူင်းလူင်းၼႆႉ ပေႃးႁိူဝ်ႉဢဝ် ၵေႃႈၼႆႉ ႁဝ်းသမ်ႉၵႂႃႇဝႅၵ်ႇဝၼ်းထဝ်ႈၼႆႉ ဢမ်ႇႁိူဝ်ႉ ဝႅၵ်ႇလုၵ်ႈ ဝႅၵ်ႇလၢၼ် ဝႅၵ်ႇႁေႃ ဝႅၵ်ႇႁိူၼ်းၼႆႉ မၼ်းၼၵ်းႁႃႉ ဝူၼ်ႉတူၺ်းလီလီ ဝႅၵ်ႇတူဝ်ၸဝ်ႈၵဝ်ႇၵေႃႈ ပေႃးၼၵ်းဢဝ်ၼႃႇ။ ဢၼ်ၼႆႉ ပွင်ႇဝႃႈ လၢႆးၽိုၵ်းႁဝ်းၼႆႉ ၽိုၵ်းတႃႇတေဝၢင်း ဢမ်ႇၸႂ်ႈဝႃႈ ၽိုၵ်းတႃႇတေဝႅၵ်ႇ။ ၶွင်တီႈမၼ်းၼၵ်း ၶွင်တီႈမၼ်းမီးၸၢင်ႈႁဝ်းသေႇသေႇ ၶွင်တီႈမၼ်းယႃႉမၼ်းၵဝ်းသေႇသေႇၼႆႉ ဝၢင်းၽွင်ႈလႄႈ ပွႆႇၽွင်ႈလႄႈ ၵိူတ်ႇမႃးၵေႃႈ ဢမ်ႇၸႂ်ႈပႃးသင်လူး ဢမ်ႇမီးသင်လူး တွၼ်ႈၼၼ်ႉ ၶူဝ်းလဵင်ႉယင်းဢမ်ႇမီးလူး။ ဢၼ်မႃးထူပ်းလုၵ်ႈထူပ်းမေးထူပ်းၽူဝ်ၵၼ်ၼၼ်ႉ မၼ်းမိူၼ်ၶႅၵ်ႇၼၼ်ႉၼႃႇ ၵမ်းၵေႃႈ ယဝ်ႉတေလႆႈၽၢတ်ႇၵၼ်ၼၼ်ႉလူး။ ပိူၼ်ႈတေမိူဝ်းၸွမ်းႁဝ်းၵေႃႈ ဢမ်ႇၸႂ်ႈ၊ ထိုင်တေတၢႆမႃးၵေႃႈ ၵႂႃႇၽႂ်ၵႂႃႇမၼ်းၵူၺ်း။ ပိူၼ်ႈဢဝ်ဝႆႉႁိူၼ်း ဢမ်ႇပူၼ်ႉ 3 ဝၼ်း 7 ဝၼ်းၵႂႃႇ။ လိူဝ်သေၼၼ်ႉၵေႃႈ ပိူၼ်ႈၶႂ်ႈဝႆႉဢဝ် ႁၵ်ႉၵၼ်ၵေႃႈ ၵေႃႈ ပိူၼ်ႈၵူဝ်ၽီၵူဝ်ၽဵတ်ႇယဝ်ႉၼႃႇ။ ၵူဝ်ၵေႃႈ ဢၼ်ပဵၼ်မၼ်းၵေႃႈ ဢွၵ်ႇယဝ်ႉလူး။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉ တင်ႈတႄႇငဝ်ႈထိုင်ပၢႆၼႆႉ ၵိူတ်ႇမႃးၵေႃႈ ဢမ်ႇမီးသင်တႄႉၼႃႇ။ ထိုင်တီႈတၢႆၵေႃႈ ဢၼ်မီးၵႃႈမီးၶၼ်ၵေႃႈ ပိူၼ်ႈတေပၼ်ၵႂႃႇၸွမ်းမႃးလူး၊ တေလႆႈႁၢင်ႈမိူဝ်းလႃႇ။ တူဝ်ႁဝ်းယင်းဢမ်ႇၸၢင်ႈလႆႈ။ လိူဝ်သေၵုသူဝ်ႇလႄႈ ဢၵုသူဝ်ႇၼႆႉ ဢၼ်တေမိူဝ်းၸွမ်းၼၼ်ႉ ႁဝ်းသမ်ႉၵုမ်ႇၵမ်မႆႈၸႂ် ၵေႃႉၼႆႉၵေႃႉၼၼ်ႉယူႇ၊ ၶုၵ်းၸႂ်လႆႈဢၼ်ၼၼ်ႉၼၼ်ႉယူႇ၊ ၸႂ်တိတ်းၸႂ်ၸပ်းၸႂ်တႅၼ်းယူႇတီႈၼႆႈတီႈၼႆႈ ပဵၼ်ၸႂ်ဢုပႃႇတၢၼ်ႇယူႇတီႈၼႆႈ။ ႁဝ်းတေဢမ်ႇထဝ်ႈႁႃႉ၊ ႁဝ်းတေဢမ်ႇပဵၼ်ဢီႈပွၵ်ႈႁႃႉ တၢင်းၸဵပ်းတၢင်းမႆႈၼႆႉ၊ ႁဝ်းတေဢမ်ႇတၢႆႁႃႉ၊ တေယူႇထဝ်ႈလၢႆးႁႃႉ ၼႂ်းလူၵ်ႈလေႃးၵႃႉၼႆႉ တေဢမ်ႇတၢႆယဝ်ႉၼႆ သမ်ႉၶိုၼ်းမႄးသွၼ်တူဝ်သွၼ်ၸႂ်ၶိုၼ်း။ လႄႈၵေႃႈဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ပုၼ်ႈတႃႇ တူဝ်ၸႂ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းမီးၵႃႈမီးၶၼ်တႄႉတႄႉ။ မၼ်းဢမ်ႇၸႂ်ႈဝႃႈပဵၼ်လွင်ႈတဵၼ်း မၼ်းဢမ်ႇၸႂ်ႈပဵၼ်လွင်ႈယိူင်ႈၵၼ်ႁဵတ်းၵၼ် မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈဢၼ်ၼမ်လွင်ႈ မၼ်းထုၵ်ႇလီ ႁဝ်းၼႆႉ ထုၵ်ႇလီမီးသုၼ်ႇလႆႈသုၼ်ႇပဵၼ်ၼႃႇ။ လွင်ႈတၢင်းဢၼ်ၼႆႉၼႆႉ မၼ်းပဵၼ်လွင်ႈတၢင်းတီႈ ပုၼ်ႈၽႂ်ပုၼ်ႈမၼ်းၵူၺ်းလူးၼႆႉ ပုၼ်ႈၼႆႉလဵဝ်။ ဢၼ်ႁဝ်းတေလႆႈမႃးသၢင်ႈတိုဝ်းၵမ်ၸွမ်းၵၼ်ၼႆႉၵေႃႈ ဢမ်ႇငၢႆႈငၢႆႈၼႃႇ။ တႃႇႁဝ်းတေလႆႈမႃးထွမ်ႇတြႃးသဵတ်ႈၸႃႇၼႆႉၵေႃႈ ပိူၼ်ႈၸႂ်လီမီး ၶိင်ႇမီးၶၢဝ်းမီးယၢမ်းလႄႈ မႃးႁေႃးမႃးသွၼ်ပၼ်ႁဝ်းတႄႉတႄႉၼၼ်ႉၼႃႇ မၼ်းႁႃယၢပ်ႇၼႃႇ။ တႃႇတေလႆႈထူပ်းတြႃးမႃးၼၼ်ႉ တႃႇတေဢၼ်ပိူၼ်ႈမႃးသပ်းလႅင်း မွၵ်ႇၼႄႁဝ်းၼႆႉၵေႃႈ မၼ်းဢမ်ႇငၢႆႈငၢႆႈ။ တႄႇၵမ်းၼၼ်ႉၼႆႉ မၼ်းၵႂႃႇလွင်ႈတႃႇၼပၢႆးၼမ်ဢႃႈ။ လွင်ႈသိၼ်သီႇလ ယင်းၵႄႇၵႂႃႇၼႃႇ။ လွင်ႈဢၼ်တႃႇတေႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈၼႆႉ မၼ်းၶႂ်ႈမီးၵႄႇဢႃႈ။ ၵွပ်ႈပိူဝ်ႈၵူၼ်းမၼ်းဢမ်ႇၸိူၵ်ႈၼႃႇ။ ၵူၼ်းၼမ်ၼႆႉ မၼ်းဢမ်ႇၸိူၵ်ႈဢႃႈ။ ၵူၼ်းၼႂ်းလူၵ်ႈလေႃးၵႃႉၼႆႉ 1 လၢၼ်ႉၼႆႉ ဢၼ်ၵူၼ်းၶႂ်ႈပူၼ်ႉၼႆႉ မီးၼိုင်ႈၵေႃႉၵူၺ်း။ လိူဝ်သေၼၼ်ႉၼႆႉ 999,999 ၵေႃႉၼႆႉ မၼ်းၶႂ်ႈပျေႃႇ မၼ်းၶႂ်ႈသိုဝ်ႉဢဝ်ဝႆႉ၊ မၢင်ၵေႃႉၶႂ်ႈယွၼ်းဢဝ်ဝႆႉ၊ မၢင်ၵေႃႉၶႂ်ႈႁဵတ်းတႄႉတႄႉ ႁဵတ်းဢဝ်ပျေႃႇဢဝ်မူၼ်ႈၵူၺ်း ပေႃးတုၵ်ႉၶမၼ်းၶႂ်ႈၶၢမ်ႇဢႃႈ။ တႄႇပေႃးတေမႃးၼင်ႈဢၢၼ်ႇၶွင် 2 ၼႃႇရီ 3 ၼႃႇရီၼႆႉ ပိူၼ်ႈလႆႈထွမ်ႇဢဝ် ပိူၼ်ႈပေႃးၶွၼ်ႈႁူဝ်ၼႃႇ။ မၢင်ၵေႃႉႁဵတ်းတြႃးမႃးၼႆႉ ၶဝ်တင်ႈပဵၼ် 20 30 ပီၵေႃႈမီးဢႃႈ။ ပေႃးလႆႈမႃးထွမ်ႇမႃးၼင်ႈ 2 ၼႃႇရီဝႃႈၼႆၼႆႉ ဢမ်ႇၶႂ်ႈတၵ်ႉသဵင်ဢဝ်ၼႃႇ။ မၼ်းႁဵတ်းဢဝ်ၸိုဝ်ႈမၼ်းၵူၺ်းၼႃႇ ၶႂ်ႈလႆႈတႄႉလူး။ ႁဝ်းၵိၼ်ၸၢင်ႈပႂ်ႉၵမ်ႇမထၢၼ်းၵူၺ်းၼႃႇ၊ ၵိၼ်ၸၢင်ႈၶဝ်ႈၵမ်ႇမထၢၼ်းၵူၺ်းၼႃႇ။ ပေႃးတေဝႃႈသိုဝ်ႈသိုဝ်ႈမၼ်း ပေႃးတေဝႃႈၵမ်းသိုဝ်ႈသိုဝ်ႈမၼ်းၼႃႇ။ ၶဝ်ႈၵမ်ႇမထၢၼ်းပဵၼ်ႁိုဝ် ႁဵတ်းတြႃးပဵၼ်ႁိုဝ် ၶႂ်ႈႁူႉတြႃးၼႆႉၵေႃႈ ပိူဝ်ႈၶႂ်ႈပူၼ်ႉတၢင်းတုၵ်ႉၶၼႃႇ။ မၼ်းဢမ်ႇၸႂ်ႈဝႃႈ ၶႂ်ႈႁဵတ်းတြႃး ဢဝ်ပျေႃႇဢဝ်မူၼ်ႈၼႆလႄႈ ဢဝ်ၸိုဝ်ႈဢဝ်သဵင်ၼႆႉ မၼ်းဢမ်ႇၸႂ်ႈလူး။ ၼႆႉ ပေႃးမႃးဝူၼ်ႉထတ်းသၢင်တူၺ်း ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶတႄႉၼႆၼႆႉ ႁဵတ်းသင်ၵေႃႈ လူဝ်ႇႁဵတ်းတႄႉတႄႉ ႁဵတ်းလေႃးလေႃးလႄးလႄး တၼ်းလႆႈၵိၼ်ဢႃႈ။ ႁဵတ်းသင်ၵေႃႈ ႁဵတ်းႁႂ်ႈမၼ်းၵေႃႈမၢၼ်ႇမၢၼ်ႇ မႅၼ်ႈၵေႃႈ ယႃႇႁႂ်ႈသုမ်းတိုၼ်း လပ်ႉလွင်းဝႃႈၸိူင်ႉၼႆ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ပေႃးႁဵတ်းမၢၼ်ႇမၢၼ်ႇ ပေႃးဝႃႈၸႂ်ႁဝ်းတူဝ်တွၼ်းမႃးၼႆၵေႃႈ ၶိုၼ်းတိၵ်းတိၵ်းဢႃႈ။ ဢမ်ႇၸႂ်ႈဝႃႈ 2 ၼႃႇရီၵေႃႈ ပေႃးၶႂ်ႈလိူဝ်ၸႂ် ႁႂ်ႈမၼ်းဢဝ်ၵၼ်မႃးၶိုၼ်းမူတ်းလႄႈ ဢမ်ႇၸႂ်ႈ။ ဢၼ်ၼႆႉႁဝ်းဝႃႈ သပ်းလႅင်းၼႄ မၼ်းတေႃႇတေႃႇငၢႆႈငၢႆႈၼၼ်ႉၵႃႈ တႃႇပေႃးတေမီး ၸေႇတၼႃႇၼမ်ႉၸႂ်လႄႈ တေမႃးသင်ႇမႃးသွၼ်ၼႆႉ မႃးႁေႃးတြႃးပၼ်ႁဝ်းၼႆႉ မႃးယူႇမႃးသွၼ်ၸွမ်းႁဝ်းၼႆႉ မၼ်းႁႃယၢပ်ႇ ႁႃယၢပ်ႇ ႁႃယၢပ်ႇ။ ၵမ်ႈၼမ် ပိူၼ်ႈပွႆႇႁဝ်းယူႇႁင်းၵူၺ်း ႁင်းၵူၺ်းၼင်ႈ ႁင်းၵူၺ်းၼႆႉၼႃႇ တေမႃးၶဝ်ႈၸႂ်ၶဝ်ႈၶေႃးလႄႈ မႃးတူၺ်းႁဝ်း မႃးသင်ႇမႃးသွၼ်ႁဝ်းၼႆႉ မၼ်းယၢပ်ႇ ႁႃယၢပ်ႇဢႃႈ။ ၵေႃႈလႆႈတၢၼ်ႇႁဝ်းတေလႆႈမႃးထွမ်ႇတြႃးၼႆႉၵေႃႈ မၼ်းၵေႃႈယၢပ်ႇ ႁႃယၢပ်ႇဢႃႈ။ တၢၼ်ႇႁဝ်းတေမီးၸေႇတၼႃႇ မီးသတ်ႉထႃႇ မႃးၵျၢင်ႉတိုဝ်းၵမ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ငၢႆႈငၢႆႈ မၼ်းၵေႃႈယၢပ်ႇ ႁႃယၢပ်ႇဢႃႈ။ ၼႆႉ ၽြႃးပဵၼ်ၸဝ်ႈ တႅၵ်ႈၼိူင်းဝႆႉပၼ်ဝႃႈ ဢၼ်ထူပ်းလႆႈယၢပ်ႇၼႃႇၼၼ်ႉ ၼိုင်ႈဝႃႈ ဢၼ်ပဵၼ်လႆႈယၢပ်ႇၼႆႉ ႁူႉဝႃႈ ႁဝ်းလႅၼ်ထွမ်ႇၼႆႉ ယိၼ်းယူႇ။ ၵူၺ်းဢၼ်ထူပ်းလႆႈယၢပ်ႇၼႆႉဝႃႈ ပဵၼ်ယဝ်ႉ ပဵၼ်လႆႈငၢႆႈယဝ်ႉၼႆ တႃႇတေထူပ်းလႆႈယၢပ်ႇၼႆႉ တႃႇတေမီးဢူၺ်းၵေႃႉထမ်ႇမမိတ်ႉသူၺ်ႇဝႃႈ ဢူၺ်းၵေႃႉထမ်ႇမမိတ်ႉသူၺ်ႇ ဝႃႈၼၼ်ႉ မွၵ်ႇၼႄၵၼ်ၼၼ်ႉၼႃႇ။ ပေႃးဝႃႈလွင်ႈတၢင်းမိူဝ်ႈတႄႉ မၼ်းလီမွၵ်ႇၼႄၵၼ်ၼႃႇ။ ၵူၺ်းၵႃႈ လွင်ႈတၢင်းလီၼၼ်ႉၼႃႇ ဢေႃႈ ႁဵတ်းၵၢၼ်တြႃးၼႆႉ ပဵၼ်ၸိူင်ႉၼႆ ၸႂ်ၵေႃႈပိူင်ႈမႃး လွင်ႈတၢင်းၶၼ်ႇထီႇ လွင်ႈတၢင်းၶတ်းၸႂ်ၵေႃႈမီးမႃး တေၶႂ်ႈၸႂ်ႉယူႇယဝ်ႉၼႆ ၸင်ႇလႆႈဝႃႈ မၼ်းမွၵ်ႇၼႄၵၼ်ၼႆ ဢွၼ်ၵၼ်မႃးႁဵတ်းၼၼ်ႉၼႃႇ ႁဝ်းဝႃႈ ထမ်ႇမမိတ်ႉသူၺ်ႇလီၼၼ်ႉ တႄႉပေႃးဢွၼ်ၵၼ်ၵႂႃႇ ၶႃႈပိူၼ်ႈမႃး ဢွၼ်ၵႂႃႇလၵ်ႉၵႂႃႇၸူၼ်ပိူၼ်ႈမႃး ဢွၼ်ၵႂႃႇယႃႉၽူဝ်ၵႂၢမ်း ယႃႉမေးပိူၼ်ႈမႃး ဢွၼ်ၵႂႃႇပႅတ်ႉၵႂႃႇလႅၼ် ဢွၼ်ၵိၼ်လဝ်ႈမဝ်းယႃႈတႄႉ ဢၼ်ၼၼ်ႉတႄႉ မၼ်းတေပဵၼ် ထမ်ႇမမိတ်ႉသူၺ်ႇ မၼ်းပဵၼ်ဢထမ်ႇမပႅတ်ႈယဝ်ႉၼႃႇ။ ၼႆႉႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃး ဝႃႈၼၼ် မၼ်းပဵၼ်ထမ်ႇမမိတ်ႉသူၺ်ႇ ၼႆႉ တႃႇတေထူပ်းၼႆႉ ယၢပ်ႇၼႃႇဝႃႈၼႆ။ ႁဝ်းလႆႈထူပ်းဢဝ်လူး ၵွပ်ႈဝႃႈႁဝ်းယူႇၵေႃႉဝၢၼ်ႈၵေႃႉမိူင်းၵေႃႈ တႃႇတေလႆႈမႃးထူပ်းၵၼ်ၼႆႉၵေႃႈ ပေႃးဢမ်ႇမီးဢူၺ်းၵေႃႉထမ်ႇမမိတ်ႉသူၺ်ႇၼႆႉ မၼ်းဢမ်ႇထူပ်းၵၼ်သေ ၵွပ်ႈပိူဝ်ႈမီးထမ်ႇမမိတ်ႉသူၺ်ႇ လႆႈထူပ်းၵၼ်ၼၼ်ႉၼႃႇ ဢူၺ်းၵေႃႉလီၵၼ်ၼႃႇ။ ၵေႃႈလႆႈထူပ်းၺႃးထမ်ႇမမိတ်ႉသူၺ်ႇယဝ်ႉၼႆ တႃႇႁဝ်းတေလႆႈမႃး ထွမ်ႇတြႃးသဵတ်ႈၸႃႇမႃးၼႆႉၵေႃႈ မၼ်းယၢပ်ႇၼႃႇဝႃႈ။ တြႃးသဵတ်ႈၸႃႇၼႆႉ ပဵၼ်ႁိုဝ်လႃႇ၊ မၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ်ႁဝ်း တီႈႁဝ်းႁဵတ်းယူႇၵၼ် ၵူႈဝၼ်းဝၼ်းၼၼ်ႉၼႃႇ ၼၼ်ႉပဵၼ်တြႃးသဵတ်ႈၸႃႇ။ ဢၼ်သဵတ်ႈၸႃႇၼႆႉ ဢၼ်ၸဵပ်းၵႅၼ်ႇ တွင်ႉတွတ်ႇ မဵတ်ႉသၼ်ႇၼႆႉၵေႃႈ မၼ်းဢမ်ႇမီးဢၼ်လႂ်ထႅင်ႈဢႃႈ။ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ မၼ်းဢၢၼ်ႇႁူဝ် 10 ႁူဝ် 20 ႁူဝ် 30 40 ၼႆႉ ႁဝ်းၵေႃႈတေဢမ်ႇပေႃးႁႂ်ႈပွင်ႇမိူဝ်ႈသေ ဝေးလႃး ပေႃးမႃးၼင်ႈမႃးႁၼ်ၸဵပ်းၵမ်းလဵဝ်ၼႆႉ မၼ်းႁၼ်ၵမ်းလဵဝ်ဢႃႈ။ မၼ်းဢမ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်းဢႃႈ။ ၼင်ႈမိူဝ်ႈလႂ်ၵေႃႈ တိုၵ်ႉႁၼ်မိူဝ်ႈၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇၼၼ်ႉ ၼၼ်ႉၼႃႇ ပဵၼ်သဵတ်ႈၸႃႇ ပဵၼ်တုၵ်ႉၶသဵတ်ႈၸႃႇ တြႃးသဵတ်ႈၸႃႇ ဝႃႈၼၼ် တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ။ လွင်ႈဢၵျွင်း ဢၼ်ႁဵတ်းႁႂ်ႈႁဝ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သင်ၼၼ်ႉပဵၼ်သင် လွင်ႈႁဵတ်ႇႁၢင်ႈဢဝ်ဢၵျွင်းၼႆႉၵေႃႈ ႁဝ်းၵေႃႈလႆႈထွမ်ႇလူး။ သမ်ႉတေလႆႈႁဵတ်းၸိူင်ႉႁိုဝ် ႁဵတ်ႇႁၢင်ႈဢဝ်ဢၵျွင်းၼႆႉ မၼ်းတေတူၵ်းၵႂႃႇ။ ဢၼ်ၼႆႉၵေႃႈ ၶိူင်ႈမိုဝ်းၼႃႇ ႁဝ်းတေႁဵတ်းၼႆႉၵေႃႈ ႁဝ်းၵေႃႈသွၼ်ၵူႈၶိင်ႇၵူႈၶၢဝ်းယၢမ်းမၼ်း။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ပူၼ်ႉမႃးတုၵ်ႉၶ ပဵၼ်ဢၼတ်ႉတ။ ဢၼ်ၼႆႉႁဝ်းၵေႃႈလႆႈၸၢင်ႈတိုဝ်းၵမ်ၵၼ်ယူႇ ၵူႈဝၼ်းၼေႃႈ။ ဢၼ်ၼႆႉႁွင်ႉဝႃႈ တၢၼ်ႇႁဝ်းတေလႆႈမႃးထွမ်ႇၺႃးတြႃးသဵတ်ႈၸႃႇဝႃႈၼၼ်ႉ မၼ်းယၢပ်ႇၼႃႇ။ ၵႆႉလႆႈထွမ်ႇၵူၺ်းၵေႃႈ ယင်းယၢပ်ႇၼႃႇဝႃႈ ဢီႈတီႈဝႃႈ ထွမ်ႇသေႇသေႇၵွၼ်ႇၼႃႇ။ ၵမ်ႈၼမ်ၼႆႉ ႁဝ်းမႃးထတ်းသၢင်တူၺ်းၼႆႉ ဢၼ်တီႈၵႂႃႇသိုဝ်ႈသိုဝ်ႈ ဝႃႈသိုဝ်ႈသိုဝ်ႈ တီႈမၼ်းပဵၼ်သဵတ်ႈၸႃႇတြႃးတႄႉတႄႉၼႆႉ ပေႃးထွမ်ႇၼႆႉ မၼ်းလီထွမ်ႇၼႃႇ။ ၶွင်တၢင်းၼႆႉ ငဝ်ႈႁူဝ်ပိုၼ်း ပေႃးဝႃႈၵိူတ်ႇတၢႆယဝ်ႉၼႃႇ ယင်းပႆႇတၼ်းတၢႆၵေႃႈ ယင်းပႆႇတၼ်းၵႃႈႁႃၵိူတ်ႇမႃး ပေႃးလူဝ်ႇတၢႆ ပေႃးတၢႆ ပေႃးလူဝ်ႇၵိူတ်ႇ မၼ်းပေႃးမႃးထွမ်ႇတူၺ်းၼႆႉ ပေႃးဢဝ်ႁူတြႃးထွမ်ႇတူၺ်းၼႆႉ မၼ်းမင်ႇၵလႃႇလူး။ ၵူၼ်းႁဝ်းၼႆႉ သမ်ႉၶႂ်ႈတၢႆလူး ၶႂ်ႈမီးဢႃႇယု ၶႂ်ႈမီးႁၢင်ႈလီ ႁၢင်ႈၽၢင်လီ ၶႂ်ႈလႆႈမီးပျေႃႇမီးမူၼ်ႈ ၶႂ်ႈလႆႈဢသၢၵ်ႈယိုၼ်းယၢဝ်းၼႆႉၼႃႇ ၶႂ်ႈယိၼ်းၸိူင်ႉၼႆၵူၺ်းၼႃႇ ၵူၼ်းၼႆႉ ၸိူင်ႉယွင်ႈယေႃးၵၼ်ၼႃႇ ဢၼ်သဵၼ်ႈၼႆႉ မၼ်းၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ တႃႇတေၶဝ်ႈၸႂ် ၵႆႉလႆႈယိၼ်းၵေႃႈ ယင်းဝႃႈယၢပ်ႇၵွၼ်ႇဝႃႈ တီႈဝႃႈ လႆႈယိၼ်းသေႇသေႇဢႃႈ။ တႄႉၼႆႉ ဢၼ်ယၢပ်ႇၼႆႉ ၵႆႉလႆႈယိၼ်းၼၼ်ႉၼႆႉ သမ်ႉတေလႆႈၵႆႉယိၼ်းၼုသေႇသေႇဝႃႈ ၵႆႉယိၼ်းၼုၵူႈဝၼ်းဝၼ်းဝႃႈ မိူၼ်ႁဝ်းၵႆႉယိၼ်းၼုၵူႈဝၼ်း ပေႃးၶႂ်ႈၶၢၼ်ႉထွမ်ႇဝႆႉယဝ်ႉ။ ၵွပ်ႈပိူဝ်ႈမၼ်းပဵၼ်သဵတ်ႈၸႃႇ တီႈတီႈၵေႃႈ တေလႆႈဝႃႈ တီႈတီႈၼၼ်ႉၼႃႇ ၶွင်ပွၵ်ႈၼႆႉမၼ်း မၼ်းပေႃးတိူဝ်ႉၼင်ႇဢႃႈ မၢင်ပွၵ်ႈၵေႃႈ မၼ်းလူဝ်ႇ ဢဝ်မၼ်းပေႃးထိုင်ၼိူဝ်ႉ ထိုင်လုၵ်ႇ ထိုင်ဢဵၼ်ဢႃႈ။ မၢင်ပွၵ်ႈၼႆႉ ပေႃးၽၢတ်ႇတၢင်းၼွၵ်ႈၼႆႉ မၼ်း ၼင်မၼ်းပႆႇလွၵ်ႈ မၼ်းပႆႇႁူႉဢႃႈ။ မၢင်ပွၵ်ႈၵေႃႈ မၼ်းတေလႆႈဢဝ်ၼင်လွၵ်ႈ မၢင်ပွၵ်ႈၵေႃႈ လူဝ်ႇလႆႈသိုပ်ႇၼိူဝ်ႉၼႆႉ မၢင်ပွၵ်ႈၵေႃႈ လူဝ်ႇဢဝ်ဢဵၼ် ထိုင်ဢဵၼ် ထိုင်လုၵ်ႇပုၼ်ႉၼႃႇ ထိုင်ဢွၵ်းလုၵ်ႇပုၼ်ႉၼႃႇ။ ပေႃးပဵၼ်မႃႉ မၼ်းပဵၼ်မႃႉ မၢင်ၶႂ်ႈဝႃႈ ယၢပ်ႇဝိၼ်ႇၼၼ်ႉၼႃႇ ႁိူတ်းသႂ်ႇၵေႃႈတိူၵ်ႈၼၼ်ႉၼႃႇ ၽတ်းၵေႃႈတိူၵ်ႈၼၼ်ႉၼႃႇ တေႃႇထိုင်ပေႃးထိုင်ၼိူဝ်ႉထိုင်လုၵ်ႇ ထိုင်ဢွၵ်းလုၵ်ႇပုၼ်ႉၼႃႇ ထိုင်တေပွင်ႇၸႂ်လူး။ မၢင်ပွၵ်ႈၵေႃႈ ပေႃးဢမ်ႇႁဵတ်းတၢၼ်ႇၼၼ်ႉတၢၼ်ႇလႂ်ၵေႃႈ ဢမ်ႇပွင်ႇၼေႃႈ မီးလွင်ႈတၢင်းယိူၼ်ႉၼေႃႈ။ ၵႆႉလႆႈထွမ်ႇသေႇသေႇ ထွမ်ႇမႃးသမ်ႉတေမီးသတ်ႉထႃႇၼႆႉၵေႃႈ ယၢပ်ႇၼႃႇဝႃႈ။ မိူဝ်ႈႁူဝ်လူင်ငဝ်ႈပိုင်ႈမၼ်းၼႆႉၵေႃႈ ဢၼတ်ႉတၼႃႇ၊ ပေႃးမၼ်းၸဵပ်းၵႂႃႇၸဵပ်းမႃး မၼ်းၶႂ်ႈဢၼတ်ႉတၼႃႇ၊ ပဵၼ်ဢတ်ႉတမူတ်းဢႃႈ။ ပဵၼ်ၶႃၶဝ်မူတ်းဢႃႈ၊ ၶႃၶဝ် ယၢဝ်းၶဝ်။ မိူဝ်ႈလူင် မိူဝ်ႈမၼ်းပႆႇႁၼ်ၸဵပ်းၼႆႉၵေႃႈ ပဵၼ်ဢၼတ်ႉတယူႇ။ ပေႃးမၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈၼႆႉ ဢၼတ်ႉတ မၼ်းၶႂ်ႈတၼ်းဝူၼ်ႉၼေႃႈ၊ ပဵၼ်ၼႆဝႃႈ ဢတ်ႉတပဵၼ်ယဝ်ႉၼႃႇ၊ ၶိုၼ်ႈပဵၼ်ယဝ်ႉၼႃႇ၊ ပဵၼ်ၶႃၶဝ်ၼႃႇ ၵမ်းၼၼ်ႉ။ လွင်ႈတၢင်းဝူၼ်ႉ ၽိတ်းသမ်ႉပၼ်ႁႅင်းၼေႃႈ၊ ၶႃမိူဝ်ႉ ဢႅဝ်မိူဝ်ႉၼၼ်ႉ ၵူၼ်ႈမိူဝ်ႉၼၼ်ႉ ၸႂ်မိူဝ်ႉၼၼ်ႉ ၸဵပ်းမိူဝ်ႉၼၼ်ႉ ပေႃးပဵၼ်ၼၼ် တေႁဵတ်းႁိုဝ် ၼိုင်ပၼ်ၼႆႉၼႆႉ ၽိုၼ်ႉပၼ်ၼႆႉၼႆႉ ၶၢႆႉပၼ်ၼႆႉၼႆႉ ယၢႆႈပၼ်ၼႆႉ ၽႅၼ်ႇပၼ် ပေႃးၽိုၼ်ႉသဵင်ႁႅင်းၼႆ ပိူၼ်ႈလႆႈယိၼ်းၼေႃႈ မၼ်းမီးသရေႇ တေဢၢႆပိူၼ်ႈ ၼႆႉ သမ်ႉပဵၼ်ၸိူင်ႉၼၼ်ၼႃႇ တၢင်းဝူၼ်ႉၽိတ်းၼၼ်ႉ ၸင်ႇဝႃႈ တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ သမ်ႉတေႁဵတ်းႁိုဝ် ပေႃးၼၼ် ၼိုင်ပၼ်ၼႆ ၽိုၼ်ႉပၼ်ၼႆ ၼႆႉ တၢင်းႁၼ်ၽိတ်းၼၼ်ႉ တၢင်းဝူၼ်ႉၽိတ်းၼၼ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ မိူဝ်ႈသင်ႇၵႂႃႇမႃးႁိုင်ၼႃႇဝႃႈ။ ပေႃးႁဝ်းယုမ်ႇယုမ်ႇယမ်ယမ် လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်ႈမၼ်ႈၶိုၼ်ႈၶိုၼ်ႈ လွင်ႈတၢင်းႁၼ်ၽိတ်း ဝူၼ်ႉၽိတ်း လွင်ႈတၢင်းၵိလေႇသႃႇၼႆႉ မၼ်းတေဢမ်ႇမီးၸၢၵ်ႈထဝ်ႈလႂ် ၼႆႉ ဢၼ်ဝႃႈသတ်ႉထႃႇၼႆႉ။ တႄႇပေႃးသတ်ႉထႃႇႁဝ်းဢမ်ႇပႆႇတဵမ်ၼႆႉ ႁဝ်းဢမ်ႇပႆႇမီးသတ်ႉထႃႇ 100% ၼိူဝ်ပၢၵ်ႇပုၼ်ႈၼိူဝ်ၼႆႉ ပေႃးမၼ်းၸဵပ်းမႃးႁႅင်းမႃးၼႆႉ မၼ်းဢမ်ႇၶႂ်ႈယိူၼ်ႉလႆႈၼေႃႈ။ ပဵၼ်ၼိုင်ႈတီႈတီႈၼႃႇ ၽြႃးယႂ်ႇယႂ်ႇယူႇသွင်ၼႃႈၵေႃႈ ယိူၼ်ႉလႆႈယဝ်ႉဢႃႈ။ မိူဝ်ႈယူႇၼႆႉ ဢၢပ်ႈတေမီးၸႂ်ဝႆႉယူႇ ၽြႃးၼႆႉ ပေႃးႁဵတ်းၵႂႃႇႁဵတ်းမႃး ၽြႃးၵေႃႈဢမ်ႇတူၺ်းႁဝ်းၼင်ႇၵဝ်ႇ မၢၼ်ႁဝ်းၼင်ႇၵဝ်ႇ ပိူၼ်ႈႁဵတ်းဢဝ်ဝႆႉလူး။ တွၼ်ႈၼင်ႇၵူၼ်းပဵၼ် ပဵၼ်တူၺ်းယူႇၵေႃႈ ၶဝ်ၵေႃႈဢမ်ႇတူၺ်းႁဝ်းလႆႈသေႇသေႇၵၼ်။ မၼ်းတၢၼ်ႇၼၼ်ႉတၢၼ်ႇလႂ်ၼႃႇ။ ၼၼ်ႉပွင်ႇဝႃႈ သတ်ႉထႃႇမၼ်းပိူင်ႈယဝ်ႉ မၼ်းသတ်ႉထႃႇတႄႉယဝ်ႉ။ ၵွပ်ႈပိူဝ်ႈၼၼ်ၼႆ တၢၼ်ႇၼႆႉမီးသတ်ႉထႃႇမၼ်းယၢပ်ႇၼႃႇ။ ၵေႃႈလႆႈမီးသတ်ႉထႃႇယဝ်ႉၼႆ သမ်ႉတေလႆႈမီးယေႃးၼိသေႃးမၼသိၵႃႇရ ၶဝ်ႈၸႂ်တီႈၵၢၼ်ၸဝ်ႈၵဝ်ႇႁဵတ်းဝႃႈ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းၼၼ်ႉမႃး သထႃႇဢမ်ႇမီး ဢမ်ႇၵႃးၼႆသမ်ႉ မၼ်းဢမ်ႇၶဝ်ႈၸႂ်။ ၵႂႃႇဢလူဝ်း ၸဵပ်းၼႃႇ မၼ်းတေႁၢႆမိူဝ်ႈလႂ် ၸဵပ်းၼႃႇ မၼ်းတေထိုင်ဝၼ်းမိူဝ်ႈလႂ်ၼႆႉ မႃးလၢႆဝၼ်းယဝ်ႉၼႆႉ ၶၢင်ႈလၢႆဝၼ်း တေလႆႈပွၵ်ႈၵႂႃႇႁိူၼ်း ၶၢင်ႈတင်းလၢႆၼႆႉ တေလႆႈဢွၵ်ႇဝႃႈ ဢၼ်ၸၢႆးယူႇႁိုင်ၵေႃႈ ဢၼ်ၸၢႆးဢမ်ႇပေႃးယူႇႁိုင်ၵေႃႈ မွင်းဝၼ်းတေပွၵ်ႈၼၼ်ႉၼႃႇ။ ဢၼ်ၸၢႆးယူႇႁိုင် ၼႆၵေႃႈ မွင်းဢွၵ်ႇဝႃႈၼၼ်ႉၼႃႇ။ ပေႃးပဵၼ်မုၼ်ၸဝ်ႈမုၼ်ၸၢင်း ပဵၼ်မႄႈၶဝ်ၵေႃႈ ပေႃးဢမ်ႇၸႂ်ႈဢွၵ်ႇဝႃႈ ၸင်ႇၶၢႆႉၼႂ်းမႆႈလူင် ၸင်ႇၵႂႃႇတၢင်းၼႂ်း ၵေႃႈလႆႈယိူၼ်ႉဢဝ်ၼၼ်ႉၼႃႇ။ ၼႆႉ မၼ်းပဵၼ်ၸိူင်ႉၼၼ်ပႅတ်ႈၼၼ်ႉၼႃႇ။ မၼ်းမီးယေႃးၼိသေႃးမၼသိၵႃႇလ ဢၼ်ႁဵတ်းယူႇၼႆႉ မၼ်းပွင်ႇၸႂ်ဢဝ်ၼႃႇ ၵမ်းၼၼ်ႉ။ ၵေႃႈၼႆ တႃႇတေလႆႈမႃးၵျၢင်ႉတိုဝ်းၵမ်ၼႆႉ ႁဵတ်းတႄႉႁဵတ်းၼၢၼ်းၼႆႉ ၵေႃႈပဵၼ်ဢၼ်ယၢပ်ႇၼႃႇ။ ပေႃးဢိင်ၵႃႇလၵ်ႉၶၼႃႇ ဢၼ်ၼႆႉ တဵမ်ထူၼ်ႈၵွၼ်ႇဝႃႈ ၼိုင်ႈ ၵူၺ်းၵေႃႈ မီးၵေႃႈမီးယဝ်ႉ။ သွင် တြႃးသဵတ်ႈၸႃႇ ၵေႃႈလႆႈယိၼ်းယူႇသေႇသေႇယဝ်ႉ။ သၢမ် ၵေႃႈလႆႈယိၼ်းသေႇသေႇ ယဝ်ႉၵေႃႈ သီႇ မီးသတ်ႉထႃႇယုမ်ႇယမ်ယဝ်ႉ။ ႁႃႈ သမ်ႉလႆႈၵျၢင်ႉတိုဝ်းၵမ်ၼႆၼႆႉ ယုမ်ႇယမ်မႃးလႄႈ ၵျၢင်ႉတိုဝ်းၵမ် တႄႉတႄႉၼႃႇၼႃႇယဝ်ႉၼႆၼႆႉ ပေႃးမၼ်းၽိတ်းပိူင်ႈယဝ်ႉၼႆၼႆႉ မၵ်ႉတြႃး ၽူဝ်ႇတြႃးၼႆႉ ဢမ်ႇၶႂ်ႈလႆႈၵေႃႈလႆႈ ဢမ်ႇၶႂ်ႈလႆႈၵေႃႈလႆႈ။ မိူဝ်ႈပီသီႇၵုမ်ႇမီးၼႆႉ ယွၼ်းၵႂႃႇထိုင်ဝၼ်းထိုင်ၶိုၼ်းၵေႃႈ ဢမ်ႇပဵၼ်မိူဝ်ႈ ပေႃးဢမ်ႇႁဵတ်းတႄႉတႄႉၼႆႉ ပီႈဝႆႉဝၢင်းၸႂ် မၼ်းတေမႃးႁႃႁဝ်းဝၼ်းၼိုင်ႈၸဝ်ႉၸဝ်ႉ။ ပေႃးမိူဝ်ႈႁဝ်းပဵၼ်ၶႆႈပဵၼ်ၼၢဝ်မႃးၼႆႉ မၼ်းမူၼ်ႈၶုၵ်းၸႂ်လႆႈၶႆႈဢႃႈ။ တူၺ်းၵႄႈႁဝ်းၼင်ႈတြႃးၼႆႉၵေႃႈႁူႉဢႃႈ။ ပေႃးမၼ်းၸဵပ်းမၼ်းၶိုၼ်ႈမႃးၼႆႉ ၽြႃးႁၢႆမူတ်းလႃႈ တြႃးႁၢႆမူတ်းလႃႈ သင်ႇၶႃႇႁၢႆမူတ်းလႃႈ။ မၼ်းမီးသင်ဢႃႈ မီးၵႃႈၵဝ်သဵင်ႈသဵင်ႈၵူၺ်းဢႃႈ ပဵၼ်ၵဝ်တဵမ်ၵႂႃႇသဵင်ႈသဵင်ႈဢႃႈ။ တႃႇၶုၵ်းၸႂ်လႆႈၵေႃႉၼႆႉ ၶုၵ်းၸႂ်လႆႈၵေႃႉၼၼ်ႉ ပဵၼ်ၸႂ်တေႃးသ မၼ်းႁၼ်လီလီဢႃႈ တၢင်းၵႂႃႇမၼ်းတေၵႂႃႇၸိူင်ႉႁိုဝ်ၼၼ်ႉ မၼ်းဢမ်ႇပႂ်ႉႁႂ်ႈတၢႆတိူဝ်ႉ။ ၼင်ႈတြႃးတူၺ်းၵေႃႈႁူႉဢႃႈ။ ၸႂ်တိတ်းၵေႃႉၼႆႉ ၸႂ်တိတ်းၵေႃႉၼၼ်ႉ မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉ ၼႆႉပဵၼ်လေႃးၽဢႃႈ။ ဥပႃႇတၢၼ်ႇ ၸႂ်လေႃးၽ ၸႂ်တိတ်းၸပ်း ၵမ်း တၢင်းၵႂႃႇမၼ်းၼႆႉ တေၵႂႃႇတီႈလႂ်လႃႇ ၵႂႃႇပဵၼ်ပဵၵ်ႉတႃ ၵေႃႈပဵၼ်ၼၼ်။ ပေႃးၸႂ်တိတ်းႁႅင်းပူၼ်ႉၵေႃႈ မႆႈၸႂ်ၼမ်ပူၼ်ႉၵေႃႈ မႆႈၸႂ်လုၵ်ႈ မႆႈၸႂ်ႁိူၼ်းၼမ်ပူၼ်ႉ မႆႈၸႂ်သူၼ်ပူၼ်ႉၵေႃႈ ၵႂႃႇပဵၼ်ပဵၵ်ႉတႃ ပႂ်ႉသူၼ် ပႂ်ႉႁႆႈ ပႂ်ႉၼႃး ပႂ်ႉယဝ်ႉ။ ဢၼ်ၼႆႉမၼ်းမွၵ်ႇၼႄၵမ်းလဵဝ်ၼႃႇ၊ ပေႃးႁဝ်းၼင်ႈတြႃးႁၼ်ၵမ်းလဵဝ်ဢႃႈ၊ မၼ်းဢမ်ႇၸႂ်ႈဝႃႈ လူဝ်ႇပႂ်ႉၸၢတ်ႈၼႃႈ၊ ၼင်ႈၵေႃႈႁၼ်ၵမ်းလဵဝ်ဢႃႈ၊ ပေႃးၸႂ်ပဵၼ်ၸိူင်ႉၼၼ်မႃး ၵေႃႈၼႆႉ ႁၼ်ၸႂ်ပဵၼ်တေႃးသ ၸႂ်လမ် ၸႂ်ၵမ်ႇ ႁၢင်ႈလူႉၶၢၼ်ၸႂ်ၼႃႇ၊ လိူဝ်ဢူၵ်းလိူဝ်ၸႂ်ၼႃႇ၊ ၸဵပ်းၵေႃႈၸဵပ်း ၸဵပ်းတေႁၢႆမိူဝ်ႈလႂ်ၵေႃႈဢမ်ႇႁူႉ။ ထၢင်ႇဝႃႈမၼ်းၸဵပ်းၼႃႇ ၸဵပ်းၵေႃႈၸဵပ်းၵေႃႈၼႆႉ ပေႃးပဵၼ်ၸိူင်ႉၼၼ်မႃး ပဵၼ်ၸႂ်တေႃးသ ဢလူဝ်း မၼ်းၵေႃႈမီးဢၼ်ၼႃႇ။ မၼ်းၵေႃႈပႆႇယၢမ်ႈႁဵတ်းၼႆႉ ပႆႇႁူႉလူး။ ပေႃးယၢမ်ႈႁဵတ်းၼႆႉႁူႉဢႃႈ။ ဢၼ်ယၢမ်ႈႁဵတ်းမႃးလၢႆလၢႆပွၵ်ႈၼႆႉႁူႉဢႃႈ။ ပေႃးယဵၼ်းလႆႈၵေႃႈလီယူႇ ပေႃးဢမ်ႇယဵၼ်းလႆႈၵေႃႈ ၸိူဝ်းတီႈဢမ်ႇယဵၼ်းလႆႈ တေႁဵတ်းႁိုဝ်လႃႇၼႆ။ မၼ်းၵေႃႈ မၼ်းပႆႇယၢမ်ႈႁဵတ်းၼႆႉ ဢလူဝ်း ပေႃးၸဵပ်းၼႆႉ ၼႆႉတေဢမ်ႇမႃးဝႃႈ ၶၢၼ်ၸႂ်ၼႃႇ။ ပေႃးယူႇၸမ်ၼႆႉ ယၢမ်ႈပွၵ်ႈၶိုၼ်းဢႃႈ ၸႂ်ၼႆႉပဵၼ်တေႃးသၼႃႇၼႃႇ ၵႂႃႇႁႃတၢင်းၽိတ်းဢဝ်ၼႃႇ။ ပိူၼ်ႈႁွင်ႉပိူၼ်ႈၸူၼ်းဢဝ်မႃးၼႆႉ ဢလူဝ်း လႃႈလီႈႁွင်ႉၼၼ်ႉၼႃႇ။ ပေႃးႁူႉဝႃႈၸဵပ်းဝႆႉၼႃႇ ၼႆႉၵၼ်လိူဝ်ၼႆႉ မႃးၵေႃႈယဝ်ႉ ပႆၵေႃႈၵႆ ၸဵပ်းၵေႃႈၸဵပ်း ဢွၼ်ၵၼ်မႃးတုၵ်ႉၶၼႆႉ မၼ်းၵေႃႈၼႆႉ ပဵၼ်ၸႂ်တေႃးသၼႃႇ။ ၵူၼ်းႁဝ်းမၼ်းမီးယူႇလူး ပေႃးၵိလေႇသႃႇပႆႇမူတ်းၼႆႉ တၢင်းၵႂႃႇႁဝ်းတေၵႂႃႇတီႈလႂ် ၵႂႃႇၼႃႈလၢႆးၼၼ်ႉ ၵူၼ်းၸႂ်ပဵၼ်ၸိူင်ႉၼၼ် မၼ်းမွၵ်ႇၼႄလွင်ႈတၢင်းလီလီဢႃႈ။ ၸႂ်တေႃးသၼႆႉ မၼ်းတေဢွၼ်ႁဝ်းၵႂႃႇတူၵ်းၼႃႈလၢႆးၼၼ်ႉ။ ၵမ်းၼႆႉ ၸႂ်မေႃးႁၼႆႉ ပိူၼ်ႈဝႃႈတၢင်းသၢႆႉဢွၵ်ႇတၢင်းၶႂႃ ဝႃႈတၢင်းၶႂႃဢွၵ်ႇတၢင်းသၢႆႉ မၼ်းတိုၼ်းပွင်ႇ ဝႃႈယဝ်ႉၵေႃႈဝႃႈ ၶႅင်ၵေႃႈတိုၼ်းမႃးပွင်ႇ မိူၼ်ၼင်ႇၼမ်ႉ မိူၼ်ၼင်ႇမေႃႈၵူၼ်ႈပွင်ႇၼၼ်ႉၼႃႇ သႂ်ႇယဝ်ႉ သႂ်ႇၵိုဝ်းၵေႃႈ လူင်းဢွၵ်ႇ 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 ၼႆတီႈၼၼ်ႉ တၢင်းၵႂႃႇမၼ်းတေၵႂႃႇတီႈလႂ်ၼႆ ဢၼ်လႂ်ၵေႃႈဢမ်ႇပွင်ႇ ဢဝ်ၸႂ်ဝၢင်းၼႆၼႃႇ။ ပေႃးမၼ်းၸဵပ်းမႃး ၶႂ်ႈၶိုၼ်းၸိုဝ်ႈ ၶိုၼ်းၶႂ်ႈၼိုင်ႈၸိုဝ်ႈၼိုင်ႈ ၶႂ်ႈႁဵတ်းၸိုဝ်ႈၵေႃႈႁဵတ်း ႁူႉ ၸဝ်ႈမီးမေႃး ပိူၼ်ႈပဵၼ်ၸိုဝ်ႈ ပိူၼ်ႈႁဵတ်းၸိုဝ်ႈ ပိူၼ်ႈမီးလွင်ႈတၢင်းယိူၼ်ႉၵၼ်ႈၸိုဝ်ႈၵေႃႈ ဢမ်ႇမေႃတူၺ်းပိူၼ်ႈ ပိူၼ်ႈႁွင်ႉဝႃႈ မေႃးႁၼႃႇ။ ပေႃးပဵၼ်ၸႂ်မေႃးႁၸိူင်ႉၼၼ်ၼႆၵေႃႈ ပဵၼ်ႁႃၼႃႇ ပဵၼ်သတ်းတိရိတ်ႉသၢၼ်ႇၼႃႇ။ ဝႆႉၼႃႇၼၼ်ႉ ၼၼ်ႉၼႃႇ မၼ်းမွၵ်ႇၼႄလွင်ႈတၢင်းၼၼ်ႉ တေဝႃႈ ႁဝ်းတေမိူဝ်းပဵၼ်ႁိုဝ်ၵေႃႈ လူဝ်ႇပႂ်ႉၸၢတ်ႈၼႃႈ။ ၵေႃႈလႆႈပဵၼ်မႃႇၼ ဢတ်ႉတမႃႇၼယႂ်ႇ။ ဢတ်ႉတမႃႇၼယႂ်ႇ ပဵၼ်ႁိုဝ် ဢလူဝ်း ၵုသူဝ်ႇတၢင်းလီၵေႃႈ လႆႈႁဵတ်းဝႆႉၼမ်မူတ်း။ မၵ်ႉတြႃး ၽူဝ်ႇတြႃးတႄႉ ဢမ်ႇလႆႈၵေႃႈ ပေႃးယၢပ်ႇပေႃးၸိူင်ႉၼႆၵေႃႈ ဢမ်ႇၶႂ်ႈလႆႈၼေႃႈ။ မၼ်းတေပျေႃႇမႃးၵေႃႈ ၶိုဝ်း မိူင်းၼိပ်ႉပၢၼ်ႇၼၼ်ႉဝႃႈၼၼ်ႉ တုၵ်ႉၶပေႃးၸိူင်ႉၼႆၼႆႉ ပိူၼ်ႈၵႂႃႇမိူင်းၽီမိူင်းသၢင်ၼၼ်ႉ ပိူၼ်ႈၼႆႉ တုၵ်ႉၶပေႃးၸိူင်ႉၼႆၸိူင်ႉႁိုဝ် ၶဝ်ၵေႃႈလႆႈယူႇလႆႈတၢၼ်းမႃးၼမ်မႃးဝႃႈ ၵၢၼ်တြႃးၵေႃႈ ပေႃးႁဵတ်းမႃးပေႃးထဝ်ႈဝႃႈ ႁဵတ်းမႃးပေႃးၼမ်မႃးဝႃႈ။ ပေႃးၸဵပ်းၵၼ်ၼႆႉ ၵၼ်လႄႈ မၼ်းၸႂ်ႈတြႃးယူႇ ၼႆႉ ဢွၼ်ၵၼ်မႃးတုၵ်ႉၶၼႆႉ ၵဝ်ၵေႃႈႁဵတ်းဝႆႉၼမ်ယဝ်ႉဢႃႈ။ တင်ႈတႄႇၵဝ်ႁူႉၵႂၢမ်းမႃးၼႆႉ ဢၼ်လႂ်ၵေႃႈ ဢမ်ႇလႆႈလူႇၵေႃႈ မီးၵဝ်လႆႈလူႇ ၼႆႉ ၵဝ်လႆႈဢဝ်သိၼ်မႃးၼႆႉ ဢၼ် 60 ၵႂႃႇ 20 ပီဢႃႈ။ ၵမ်ႇမထၢၼ်းၵေႃႈ ၵဝ်ၵေႃႈႁဵတ်းမႃးၸွတ်ႇယဝ်ႉ လၢႆပီမိူင်းဢႃႈ ၶဝ်ႈၵူႈပီ ၵူႈပီ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မႃႇၼ ဢတ်ႉတမႃႇၼ မၼ်းၼွၵ်ႈလႄႈၼၼ်ႉၼႃႇ မၼ်းပွင်ႇဝႃႈၸိူင်ႉ ၼိပ်ႉပၢၼ်ႇၼႆႉ ၵဝ်ဢမ်ႇၶႂ်ႈမိူဝ်းၼၼ်ႉၼႃႇ ပွင်ႇဝႃႈၸိူင်ႉၼၼ်ၼႃႇ။ ၽၵ်းတူဢပျေႇၼႆႉ မၼ်းပိုတ်ႇႁပ်ႉတွၼ်ႈၵဝ်သေႇသေႇၼၼ်ႉၼႃႇ။ မၼ်းမီးၸိူင်ႉၼၼ်ၼႃႇ မၼ်းဝႃႈၸိူင်ႉၼၼ်ၼႃႇ။ ၼႆႉ မိူၼ်တီႈၸဝ်ႈမႃးလူင်ဝႃႈဝႆႉၸိူင်ႉၼၼ်ၼႃႇ မီးလူင်ပေႃးယၢမ်ႈထွမ်ႇတြႃးၸဝ်ႈမႃးလူင်ၼၼ်ႉ ပေႃးဝႃႈ ၵဝ်ပႆႇတၼ်း ၵဝ်ပႆႇတၼ်း ပႆႇႁဵတ်းၵၢၼ်တြႃးၼႆႉ ၵူၺ်းၵႃႈ ၵၢၼ်ဢၼ်တြႃးသမ်ႉ လၢမ်းတၼ်းသုတ်းၼႆႉ ပွင်ႇဝႃႈၸိူင်ႉ ပွင်ႇဝႃႈ ၼိပ်ႉပၢၼ်ႇၼႆႉ ၵဝ်ဢမ်ႇပႆႇၶႂ်ႈမိူဝ်းၼႆႉၼႃႇ။ ၵူၺ်းၵႃႈ ဢပႄႇသီႇပုမ်ႇမီးၼႆႉ ၵဝ်ၸူဝ်းမိူဝ်းသေႇသေႇၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ မၼ်းၵေႃႈၶႂ်ႈမိူၼ်ၵၼ်ၵူၺ်းၼင်ႇၵဝ်ႇ ၸိူဝ်း ၼႆႉ ပေႃးတၢႆၵႂႃႇၸိူင်ႉၼၼ်ၼႆႉ တေၵႂႃႇပဵၼ်သင်လႃႇ ပဵၼ်ဢသုရၵၢႆႇ ပဵၼ်ၽူၼ်ဝႃႈ ၵွပ်ႈပိူဝ်ႈၵုသူဝ်ႇမၼ်းၵေႃႈမီးဝႃႈ ၵုသူဝ်ႇမၼ်းၵေႃႈၵိူတ်ႇၼႃႇ မၼ်းဝူၼ်ႉပဵၼ်လႄႈ ၵုသူဝ်ႇမၼ်းတၼ်းၶုၵ်းသေလႄႈ ၵၢၼ်လႅၼ်ႈလီၵႂႃႇ မၢၼ်ႇမၢၼ်ႇ ၸိုဝ်ႈၸိုဝ်ႈၸႂ်ႈၸႂ်ႈၼႆႉ ၼႆႉသမ်ႉ ႁႄႉႁပ်ႉတႃႉပႅတ်ႈလႄႈၵေႃႈ ႁၢမ်ႈႁႄႉပႅတ်ႈလႄႈဝႃႈ တီႈတႄႉမၼ်းပဵၼ်ၵၢၼ်လီဢႃႈ ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၵူၺ်းၵႃႈႁဝ်းသမ်ႉ တူၺ်းလီလီလႄႈ ထတ်းသၢင်တူၺ်းလီလီ လႄႈၵေႃႈ ဝၼ်းၼၼ်ႉၼႆႉ ႁဝ်းသမ်ႉဢဝ်လွင်ႈမႃႇၼၼၼ်ႉၼႃႇ ပိူၼ်ႈႁွင်ႉဝႃႈ မႃႇၼၼႆႉ မၼ်းမိူၼ်ၼင်ႇ မေႃႈၼမ်ႉတီႈမၼ်းတဵမ်ဝႃႈ မၼ်းသႂ်ႇၶိုၼ်ႈၵေႃႈ မၼ်းယွမ်းၶဝ်ႈ ဢၼ်ၵဝ်ႇမၼ်းဢွၵ်ႇပႅတ်ႈလူး။ မၼ်းၶႂ်ႈထွမ်ႇၵူႈဝၼ်းၵူႈၵိင်ႇၵူႈၶၢဝ်းယၢမ်း ပေႃးမၼ်းယွမ်းထွမ်ႇဢၼ်ၵဝ်ႇမၼ်းၵေႃႈ မၼ်းၵေႃႈလူၼ်ႉလူင်းတိၵ်းတိၵ်း ဢၼ်ၼမ်ႉၵဝ်ႇမၼ်းယင်းမီးယူႇၼႃႇ။ လႄႈၵေႃႈ မိူဝ်ႈၼၼ်ႉ မၼ်းၵေႃႈထၢမ်ဝႃႈ မၼ်းလီၼႃႇယဝ်ႉၼႆ မၼ်းၶႅၼ်းၼႃႇယဝ်ႉ။ ၵူၺ်းၵႃႈ ပေႃးမႃးထတ်းတူၺ်းၼႆႉ တီႈဢၼ်ယၢမ်ႈ ၸႂ်မၼ်းၵေႃႈ ဢမ်ႇပိူင်ႈၼႃႇ လွင်ႈၽၢၵ်ႇၵေႃႈ ယင်းတိုၵ်ႉမိူၼ်ၵဝ်ႇ မၼ်းၵေႃႈ ဢမ်ႇၼမ်လိူဝ်ၵဝ်ႇဢႃႈ။ ၼႆႉ ပေႃးၵႂႃႇၶဝ်ႈတြႃးမႃးၼႆႉ ပေႃးပွၵ်ႈမႃးႁိူၼ်းၼၼ်ႉ လူဝ်ႇမိူၼ်ၵႆႈဝႃႈၼၼ်ႉ မႄႈႁဝ်းၵေႃႈၼႆႉ ၶဝ်ႈတြႃးၵေႃႈဢမ်ႇႁူႉ မိူဝ်ႈၵူႈပွၵ်ႈၼႆႉ ၶဝ်ႈတြႃးၵေႃႈ မေႃလၢတ်ႈၵမ်းလီဢႃႈ ဢၼ်ၼႆႉ ၶဝ်ႈတြႃးၶီႈပွင်ႉ ၶီႈထႃႉ ၶီႈလၢၼ်ႇဢႃႈ သူပ်းၽႅၼ်ႇႁၢႆႉလိူဝ်ၵူၼ်းဢၼ်ၶဝ်ႈတြႃးၵွၼ်ႇၼႃႇ ႁၢႆႉလိူဝ်ၵူၼ်းၶဝ်ႈတြႃးၵွၼ်ႇၼႃႇ။ ၼႆႉမၼ်းပျႃးၼႄလွင်ႈတၢင်းဝႃႈ ဢေႃႈ ၵဝ်ၵႂႃႇႁဵတ်းတြႃးမႃးယဝ်ႉဝႃႈ မႃႇၼယႂ်ႇ။ ၵူၼ်းပေႃးမၼ်းပွင်ႇၸႅင်ႈလႅင်းၸႂ်တြႃးၼႆႉ တေႃးသမီးၼမ်ၼႆႉ မၼ်းလီၵႄႇ မၼ်းဢမ်ႇၼမ် မၼ်းလီၵႄႇၼႆႉ မၼ်းထတ်းသၢင်လႆႈၵမ်းလဵဝ်ဢႃႈ။ လေႃးၽမီးၼမ်ၵေႃႈ မၼ်းၵေႃႈၵႄႇလူင်း။ တၢၼ်ႇလီမီးၼမ်ၵေႃႈမီးၵႄႇ တၢၼ်ႇလီမီးၵႄႇၵေႃႈႁၢႆႁၢႆပႅတ်ႈ။ ၼႆႉမၼ်းထတ်းလႆႈၵမ်းလဵဝ်ဢႃႈ။ မေႃးႁမီးၼမ်ၼႆၵေႃႈ မေႃးႁမၼ်းတေႁၢႆပႅတ်ႈ ပေႃးမၼ်းပဵၼ်တြႃးတႄႉ။ ပေႃးမၼ်းပဵၼ်တြႃးတႄႉၼႆၸိုင် တၢၼ်ႇတေႃးသမၼ်းတေၵႄႇႁႂ်ႈမၼ်းၼမ် တၢၼ်ႇလေႃးၽမၼ်းတေၵႄႇႁႂ်ႈမၼ်းၼမ် မေႃးႁ တၢၼ်ႇမၼ်းတေၵႄႇႁႂ်ႈမၼ်းၼမ် မႃႇၼ တၢၼ်ႇမၼ်းတေၵႄႇႁႂ်ႈမၼ်းၼမ်။ ပေႃးပဵၼ်ၼၼ်မႃးယဝ်ႉၼႆႉ ႁဝ်းမႃးတႅၵ်ႈတူၺ်းလႆႈၵေႃႈ ပေႃးႁဝ်းမႃးၼင်ႈၼႆႉ ႁဝ်းႁၼ်ၵမ်းလဵဝ် ပေႃးႁဝ်းမေႃထတ်းတူၺ်း မေႃဝူၼ်ႉတူၺ်း ပေႃးပဵၼ်ၸိူင်ႉၼၼ်ၼႆႉ ပေႃးထိုင်တီႈတၢႆမႃးၼႆႉ ၵေႃႈပဵၼ်ႁၢင်ႈဢသုရၵၢႆႇ ပဵၼ်ၽူၼ်ၼႃႇ။ ၵေႃႈဝႃႈတၢင်းလီမၼ်းၵေႃႈႁဵတ်းဝႆႉယူႇၼင်ႇၵဝ်ႇ ၵူၺ်းၵႃႈမၼ်းလီတႄႉတႄႉ မၼ်းဢွၼ်ပူၼ်ႉတၢင်းတုၵ်ႉၶၼႆႉ မၼ်းပိၵ်ႉဢပႄႇသီႇၽုမ်ႇမီးတႄႉတႄႉ မၼ်းၵေႃႈမိူၼ်ၼင်ႇ ၵူၼ်းတႃမွတ်ႇ ၵမ်းတူၺ်းၸၢင်ႉဝႃႈ မၢင်ၵေႃႉ ၵမ်းၵႂႃႇၵမ်းမႃး ၵႂႃႇၺႃးႁူဝႃႈ မၢင်ၵေႃႉ ၵႂႃႇၺႃးၼိူဝ်ႉမၼ်းဝႃႈ မၢင်ၵေႃႉ ၵႂႃႇၺႃးတီႈႁၢင်မၼ်းဝႃႈ မၼ်းမိူၼ်ၵၼ်ၼၼ်ႉၼႃႇ။ မၢင်ၵေႃႉဝႃႈ ဢလူဝ်း မၼ်း ၶူၼ်မၼ်းၼမ်ၼႃႇ မၢင်ၵေႃႉဝႃႈ ဢလူဝ်း မၼ်းမိူၼ်ၼင်ႇ ဝီဝႆႉၼႆႉ ပေႃးၵႂႃႇၵမ်းၺႃးႁူမၼ်း ပေႃးၵႂႃႇၵမ်းၺႃး ငႃးမၼ်းသမ်ႉဝႃႈ မၼ်းမိူၼ်ၼင်ႇ ဢွႆႈဝႆႉ ပေႃးၵႂႃႇၵမ်းၺႃးငူင်းမၼ်းၼႆႉ မၼ်းမိူၼ်ငူးဝႆႉ ပေႃးၵႂႃႇၵမ်းၺႃးႁၢင်မၼ်း မၼ်းသမ်ႉမိူၼ်ၼင်ႇယူးပတ်းဝႆႉ မၼ်းပဵၼ်ၸိူင်ႉၼၼ်ၼႃႇ မိူၼ်ၼင်ႇၵူၼ်းတႃမွတ်ႇငူမ်းၸၢင်ႉဝႃႈ တႃလီႁဵတ်းၼၼ်ႉ ႁဵတ်းယူႇ ဢမ်ႇႁူႉ ဢမ်ႇႁူႉသမ်ႉႁဵတ်းၼၼ်ႉၼႃႇ မိူၼ်ၼင်ႇၵူၼ်းတႃမွတ်ႇဝႃႈ ႁဝ်းႁဵတ်းယူႇသမ်ႉဢမ်ႇႁူႉလူးၼႆႉ ႁဵတ်းၵႂႃႇၵေႃႈ ၽိတ်းယူႇတိၵ်းတိၵ်းဝႃႈ ပေႃးဢမ်ႇႁူႉလႄႈႁဵတ်းၼႆႉ ပေႃးဝႃႈႁူႉလႄႈႁဵတ်းၼႆႉ မၼ်းၽိတ်းဝႃႈ ႁဵတ်းဢမ်ႇၵေႃႈယဝ်ႉဝႃႈ ၵွပ်ႈပိူဝ်ႈႁူႉလႄႈႁဵတ်းၼႆႉ မၼ်းၽိတ်းဝႃႈ ဢၼ်ႁူႉၼႆႉၼႃႇ ႁဵတ်းဢမ်ႇၽိတ်းတိၵ်းတိၵ်းဢႃႈ။ ၼႆႉၵေႃႈ ဝၼ်းၼၼ်ႉၼႆႉ မၼ်းမွၵ်ႇၼႄလွင်ႈတၢင်းမၼ်းၼႃႇ ပဵၼ်ႁိုဝ်ပဵၼ်ႁိုဝ်ၼႆႉၵေႃႈ ပေႃးႁဝ်းဢဝ်ၺၢၼ်ႇထတ်းသၢင်တူၺ်း မၼ်းတိုၼ်းႁၼ်လီလီ ဢတၢင်းၵႂႃႇႁဝ်း တေၵႂႃႇတီႈလႂ်၊ မၼ်းတိုၼ်းတႅၵ်ႈၼိူင်းလႆႈလီလီ ၵမ်းလဵဝ်ဝႃႈ တေပိုင်ႈဢိင်သင်ၵမ်းၼၼ်ႉ။ ပေႃးဝႃႈပဵၼ်ဢသုရၵၢႆႇၼႆၵေႃႈ လိူၼ်ၶိုၼ်ႈမႃးပဵၼ် ဢၼ်ၵုသူဝ်ႇမၼ်းလႆႈႁဵတ်းဝႆႉၵေႃႈ မီးၼင်ႇၵဝ်ႇ မၼ်းၵေႃႈ မီးတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ မၼ်းမီးထိုင်တီႈ မီးထိုင်တီႈဢၼ်ၼၼ်ႉၵူၺ်းၵႃႈ။ ပေႃးမၼ်းမီးတႄႉတႄႉ မီးထိုင်တီႈတႄႉၵေႃႈ မၼ်းဢမ်ႇမႃးပဵၼ်ဢသုရၵၢႆႇၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းႁဵတ်းယူႇ ဢမ်ႇႁူႉ သမ်ႉႁဵတ်းယူႇတီႈတီႈၼႆႉ မၼ်းတေၵႂႃႇတၢႆပဵၼ်ဢသုရၵၢႆႇ။ ပေႃးလိူၼ်လွင်ႈမႃး ၵႂႃႇတူၵ်းၼႃးလၢႆးၼႆႉ ၶၢမ်ႇမႃးပႅတ်ႈၼႆႉ ပေႃးလိူၼ်မႂ်ႇမႃးၼႆႉ သမ်ႉပဵၼ်ၼၢင်းၽီၶုၼ်ၽီဢွၼ်ႇၼႆႉ ၸႂ်ၵေႃႈ ၵၢင်ၶိုၼ်းမႃး ပဵၼ်ဢသုရၵၢႆႇ၊ ၵၢင်ဝၼ်းမႃး ပဵၼ်ၶုၼ်ၽီၼၢင်းၽီၼႆႉၵေႃႈ မီးၼႃႇ ႁဝ်းဝႃႈပဵၼ်ၶုၼ်ၼႃႇ။ ၵေႃႈလႄႈ ပေႃးမႃးႁဵတ်းၵၢၼ်တၢင်းၼႆႉယဝ်ႉၼႆႉ မၼ်းၶႂ်ႈၸဵပ်းၵိူဝ်ၵေႃႈယဝ်ႉ လေႃးၽၶႂ်ႈၼမ်ၵေႃႈ ဢမ်ႇၶႂ်ႈလႆႈ။ ဢူဝ်ႈ တီႈတႄႉ မၼ်းမီးတီႈဢဝ် တီႈယိုတ်းတီႈၵမ်တီႈလႂ် တုၵ်ႉၶဝႆႉ ၼႆႉ ယုမ်ႇယမ်ၶၼ်ႇထႃႇပဵၼ်ဢၼတ်ႉတၼႆႉ သမ်ႇမႃႇတိတ်ႉထိ ႁၼ်တုၵ်ႉၶၼႆႉ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈႁူဝ် ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ႁဵတ်းၸိူင်ႉၼႆယူႇတိၵ်းတိၵ်း ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈလႂ်ၵေႃႈ ဢၼ်ၸဵပ်းၵႅၼ်ႇတွင်ႉတေႃႇၼႆႉ မၼ်းပဵၼ် ၽွၼ်းဢၵျူဝ်းၶွင်တုၵ်ႉၶ။ သင်ဝႃႈထမ်းမီးႁၼ်ၼႆႉ မၼ်းႁၼ်လၢႆလၢႆမဵဝ်း လၢႆၸိူဝ်ႉလၢႆတွင်ႈ။ ႁၼ်ၸဵပ်းၵေႃႈပဵၼ်ႁၼ် ႁၼ်တုၵ်ႉၶၵေႃႈပဵၼ်ႁၼ် ႁၼ်ဢၼ်ၸဵပ်းၵႅၼ်ႇတွင်ႉတေႃႇၼႆႉသၼ်ႇၼႆႉၵေႃႈႁၼ် ႁၼ်ဝႃႈမၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ်ၼႆႉၵေႃႈဝႃႈႁၼ်။ ဝူၼ်ႉလူင်းဝူၼ်ႉမႃး ဢေႃႈ မၼ်းပဵၼ်ဢၼတ်ႉတ ဢုပ်ႉပိူင်ႇၽွင်းငမ်းမၼ်းလႆႈ။ တၢႆၵေႃႈယဝ်ႉ တိူင်းမၼ်း တၢႆမီးသွင်တၢႆ။ ပေႃးဝႃႈၵူၼ်းတၢႆၼႆႉ ပဵၼ်ၶုၼ်ၽီၼၢင်းၽီ၊ ဢတ်ႉတတၢႆပဵၼ်ဢရိယႃႇ ၽႂ်ၵေႃႈတၢႆ တိူင်းမၼ်း ဢူၺ်း ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆႉ ၼႃႈသီႇၼႃႈၼႆႉ တေလႆႈ ဝၼ်းၼႃႈ တၢင်းၼႃႈ ဝၼ်းၼႃႈ ဝူင်ႈၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ။ တၢင်းၼႃႈမႃးၼႆႉ ပေႃးႁဝ်းယိုၼ်ႈ မိူဝ်ႈလဵဝ်ၼႆႉ ယိုၼ်ႈၵႂႃႇၵေႃႈ ထႅင်ႈဢိတ်းၼိုင်ႈၼႆႉ ႁွင်ႉဝႃႈ ၸူဝ်ႈမူင်းၼႃႈၼႆႉ ၼႃႇရီႇတၢင်းၼႃႈၼႆႉ ဢၼ်ၼႆႉႁွင်ႉဝႃႈ တၢင်းၼႃႈ။ ဝၼ်းၼႃႈၼႆႉ မိူဝ်ႈၽုၵ်ႈ 1 ဝၼ်းတေႃႇထိုင် 29 ဝၼ်း၊ လိူၼ်ၼႃႈ 1 လိူၼ်တေႃႇထိုင် 11 လိူၼ်၊ ပီၼႃႈ 1 ပီတေႃႇထိုင် 7 ပီၼႆႉ 45 ပီၼႆႉ ဢဝ်ဝႃႈ ၼိုင်ႈၸၢတ်ႈ ၸၢတ်ႈၼႃႈၼႆႉ ၼိုင်ႈၸၢတ်ႈတေႃႇထိုင်ၸဵတ်းၸၢတ်ႈ။ ယူႇၼႂ်းၽဝဝၼ်းၼႃႈ လိူၼ်ၼႃႈ ပီၼႃႈ ဢမ်ႇလႆႈၼႆ ၸၢတ်ႈၼႃႈတီႈလႂ်။ ပေႃးယူႇ ဢေႃႈ ဢၼတ်ႉတ မၼ်းဢမ်ႇၸႂ်ႈၵဝ်၊ သတိ မၼ်းဢမ်ႇၸႂ်ႈၵဝ်ဢႃႈၼႃႇ။ ဝူၼ်ႉထိုင်လုၵ်ႈထိုင်လၢင်း ထိုင်ႁေႃထိုင်ႁိူၼ်း ဝႃႈဢမ်ႇမီးႁိူၼ်းၵေႃႈ ဢမ်ႇမီး။ ဢၼ်တီႈႁဝ်းဝႃႈၸိူင်ႉၼၼ်ၼႆႉ မၼ်းပဵၼ်သဵၼ်ႈတၢင်း တႃႇတေပိၵ်ႉဢပႄႇသီႇပိမ်ႇ မီးၵမ်းလဵဝ်ၼႃႇ။ မၼ်းမီးလွင်ႈတၢင်း လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢဝ်ၼႃႇ။ မၼ်းၸုၼ်ႉ မၼ်းထႃႈ မၼ်းၼႆႉ တွၼ်ႈၼင်ႇတူဝ်ၸဝ်ႈၵဝ်ႇၵေႃႈ မၼ်းဢမ်ႇၸႂ်ႈတူဝ်ၵဝ်ယဝ်ႉ ဢၼတ်ႉတ။ မၼ်းဢမ်ႇၸႂ်ႈၸႂ်ၵဝ်ယဝ်ႉ ဢၼတ်ႉတ။ မၼ်းဢမ်ႇၸႂ်ႈၶၼ်ႇထႃႇၶွင်ၵဝ်ယဝ်ႉ ဢၼတ်ႉတ။ ႁတ်းၸုၼ်ႉတၢႆယဝ်ႉၼႆႉ ပေႃးပဵၼ်ၼၼ်ယဝ်ႉၼႆၵေႃႈ ၵူၼ်းတီႈႁတ်းႁဵတ်းတြႃးၼႆႉၵေႃႈ မၼ်းၵေႃႈထူပ်းလႆႈၵမ်းလဵဝ်ၼႆႉ ပေႃးဝႃႈ ဝၼ်းၼႃႈ လိူၼ်ၼႃႈ ပီၼႃႈ ပေႃးမၼ်းလႆႈ ၼႂ်းဝၼ်းၼႃႈ လိူၼ်ၼႃႈ ပီၼႃႈၼႆႉၵေႃႈ ၸၢတ်ႈၼႃႈ။ ပေႃးယူႇယူႇ ပေႃးၸႂ်ၶၢတ်ႇဢႃႈ ပုပ်ႉၼႆႉၵေႃႈ ပဵၼ်ၽီဢရိယႃႇ ယူႇမိူင်းၽီပုၼ်ႉၼၼ်ႉၼႃႇ။ ပေႃးပဵၼ်ၵူၼ်းၼႆႉၵေႃႈ ႁဵတ်းၵေႃႉၼၢင်းဝိသႃႇၽႃႇ ၵူၼ်းလဵဝ် တိုၵ်ႉပိူၼ်ႈတိုၵ်ႉမီးယူႇ ပေႃးတဵမ်ၵႂႃႇမူတ်း ၽီဢရိယႃႇ။ ပေႃးပဵၼ်ၵူၼ်းၸၢႆးၼႆႉၵေႃႈ ႁဵတ်းၵေႃႉၶုၼ်ႁေႃၶမ်း ပဵၼ်ဝိသႃႇရ ဢၼၢတ်ႈထပိၼ်ႇတိၵသထေးၶဝ်ဢႃႈ ယူႇပေႃးတဵမ်ပိၵ်ႉမူၼ်းမိူင်းၽီ ၵႃႈႁႃယူႇလၢႆဝၼ်းငႄႈၼၼ်ႉ ပူၼ်ႉမႃး 2500 ၼႆႉ လႄႈ ပေႃးဢဝ်တႅၵ်ႈၼႂ်းမိူင်း ၸၼ်ႉတႃႇဝတိင်ႇသႃႇၼႆႉ ၵႃႈႁႃလႆႈယူႇ 25 ဝၼ်းငႄႈၼႃႇ။ 1 ဝၼ်းၶဝ်ၼႆႉ မီးယူႇ 100 ပီလူး။ 1 ဝၼ်းၶဝ်ၼႆႉ ယင်းပႆႇတဵမ်လိူၼ် လိူၼ်ၼႃႇ ယူႇမိူင်းၽီၼႆႉ ပေႃးဢဝ်မိူင်းႁဝ်းဝႃႈၼႆႉ 2500 ပၢႆ လုၵ်ႉၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇ။ ပေႃးဝႃႈၼပ်ႉသွၼ်ႇတီႈမိူင်းတႃႇဝတိင်ႇသႃႇၼႆႉ ၵႃႈႁႃလႆႈယူႇ 25 ဝၼ်းငႄႈၼႃႇ 25 26 ဝၼ်းၼႆႉၵၼ်ၼႃႇ 25 ဝၼ်းပၢႆ 26 ဝၼ်းၼႆႉ ပႆႇထိုင်ဢႃႈ ပေႃးဢမ်ႇၸႂ်ႈ 2600 ၼႆႉ ပေႃး 2567 ၼႆႉ မၼ်းယင်းပႆႇထိုင် 26 ဝၼ်းၼႆႉၵေႃႈ ႁဝ်းၵေႃႈ သမ်ႉၼႆႉၵႂႃႇယူႇတီႈၼၼ်ႈၼေႃႈ လီယူႇ ၶႅမ်ႉမိူၼ်ၼၼ်။ ပေႃးႁဝ်းႁတ်းမေႃၽႃႈဝၢင်း မၼ်းၸႂ်ႈၵဝ်ၼႆၵေႃႈ ၵႂႃႇ ၶိုၼ်ႈတၢင်းၼိူဝ် ပႆၵႂႃႇ ၵႂႃႇ ပဵၼ်သီႇၽူမ်ႇမိမႃးၼႆႉ ပိၵ်ႉပႅတ်ႈဢႃႈ။ တၢႆမီးသွင်တၢႆၼႃႇ။ မိူဝ်ႈႁဝ်းၸမ်တေတၢႆယဝ်ႉၼႆႉ ပႆႇပဵၼ်ဢရိယႃႇၵေႃႈ ၵႂႃႇပဵၼ်ၽီ။ ပေႃးဝႃႈႁတ်းတၢႆၼႆၵေႃႈ ဢတ်ႉတတၢႆၵေႃႈ ပဵၼ်ဢရိယႃႇၵမ်းလဵဝ်ဢႃႈ။ လူဝ်ႇပႂ်ႉၸၢတ်ႈၼႃႈ မၼ်းၼႆႉပဵၼ်မိူဝ်ႈလဵဝ်ၼႆႉၵမ်းလဵဝ်ဢႃႈ၊ ပဵၼ်ၼႂ်းၸၢတ်ႈၼႆႉၵမ်းလဵဝ်ဢႃႈ။ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ဢရိယႃႇ သေႃးတႃႇပၼ်ႇ သၵေႇတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼႆႉ မၼ်းတိုၼ်းမီးၼႂ်းၽဝၸၢတ်ႈၼႆႉလႆႈၵမ်းလဵဝ်။ ပေႃးႁဝ်းၶတ်းၸႂ်ႁဵတ်းတႄႉၼႆၵေႃႈ ထူပ်းယူႇ ၺႃးယူႇ။ ယႃႇပေထၢင်ႇဝႃႈ မၼ်းသိုဝ်ႉလႆႈ၊ သိုဝ်ႉဢဝ်ဢမ်ႇလႆႈ။ ၵူၼ်းႁဝ်းၼႆႉ မၼ်းသမ်ႉၸိူၵ်ႈသိုဝ်ႉလူး၊ ၸိူၵ်ႈသိုဝ်ႉၵႂႃႇမိူင်းၽီမိူင်းသၢင်လူး၊ ၸိူၵ်ႈသိုဝ်ႉၵႂႃႇၼိပ်ႉပၢၼ်ႇလူး။ မၼ်းဢဝ်ငိုၼ်းသိုဝ်ႉမၼ်းဢမ်ႇလႆႈ၊ တေလႆႈႁဵတ်းဢဝ် တေလႆႈလႆႈ။ ပေႃးငိုၼ်းသိုဝ်ႉလႆႈၼႆ ပိူၼ်ႈသိုဝ်ႉဢဝ်မူတ်းယဝ်ႉဢႃႈ၊ ႁဝ်းဢမ်ႇတၼ်းသၼ်ႇပိူၼ်ႈဢႃႈ။ မၼ်းသိုဝ်ႉလႆႈ တေလႆႈႁဵတ်းဢဝ် တေလႆႈလႆႈ။ ၵွပ်ႈပိူဝ်ႈၼၼ် ၼႆႁဝ်း ႁႂ်ႈပွင်ႇၸႅင်ႈလႅင်းၸႂ် ႁူဝ်ၶေႃႈတြႃးၼႆႉ မၼ်းမိူၼ်ၼႆ ႁႂ်ႈႁဝ်းပေႃးမီးႁႅင်းၸႂ်။ ၵွပ်ႈပိူဝ်ႈမၼ်းပဵၼ်လွင်ႈဢၼ်လမ်ႇလွင်ႈတႄႉတႄႉၼႆ ၵွပ်ႈမၼ်းသမ်ႉၶိုၼ်းလႆႈသိုပ်ႇ ပေႃးတေဝႃႈၼႆ မၼ်းယင်းၵေႃႈ ပၢၼ်တြႃးၼႆႉ မၼ်း ပၢၼ်ၸၢင်ႈတြႃး မၼ်းတေပဵၼ်ပၢၼ်ႁေႃးတြႃးတႄႉယဝ်ႉ။ ၵူၺ်းၵႃႈ မၼ်းၸၢင်ႈႁဵတ်းႁိုဝ် မၼ်းၽႃႇၵႂႃႇၽႃႇမႃးၵေႃႈ ၵႃႈလႆႈဝႃႈ မၼ်းမူတ်း။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉလႄႈ မၼ်းၵႂႃႇသိုဝ်ႈသိုဝ်ႈလႄႈ မၼ်းၸၢင်ႈဝႄႈၼၼ်ႉၼႃႇ။ မၼ်းၵေႃႈၵႃႈလႆႈၵႂႃႇသိုဝ်ႈသိုဝ်ႈ ၵေႃႈၵႃႈလႆႈၽႃႇမႆႉဝေႇတႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းမေႃဢဝ်ၼႆႉ ၵေႃႈပဵၼ်တြႃးလူင်။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဢဝ်ၺၢၼ်ႇပိၺ်ႇၺႃႇ ႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်ဝူၼ်ႉတီႈ ယႃႇပေဝႃႈထိူင်းဝူၼ်ႉတီႈ တီႈႁဝ်းႁၼ်ႁဝ်းဝူၼ်ႉ တီႈႁဝ်းဝူၼ်ႉႁဝ်းႁၼ် မၼ်းႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတမၼ်းပေႃးတူၵ်းၽုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။